လီယဝ်ႉ။ မိူဝ်ႈၼႆႉ သႃႇသၼႃႇၶမ်းၽြႃးပဵၼ်ၸဝ်ႈ လႆႈမႃးသွႆႈ 569 ဝႃႇ ပီတႆးႁဝ်းၵေႃႈ လႆႈမႃးသွႆႈ 120 ၼီႈ ၵေႃႈၸႃႉလႆႈမႃး 1387 ၶူႈ တု ၶဝ်ႈမႃးၼႂ်းလိူၼ်ႁူၵ်းမႂ်ႇၼေႃႈ။ ပီမႂ်ႇယဝ်ႉၼႆႉ 88 ၵႂႃႇယူႇၼႆႉ ပေႃးဢုတုလႅၵ်ႈလၢႆႈ လိူၼ်ႁူၵ်းမႂ်ႇ 5 ၶမ်ႈၼႆႉၼေႃႈ။ ၸဝ်ႈၵေႃႈ တေမႃးမဵတ်ႉတႃႇတြႃးပၼ် ႁဝ်းႁဵတ်းၵၢၼ်တြႃးမႃး ၵူႈဝၼ်း ၵူႈဝၼ်း မိူဝ်ႈၼႆႉမီးလၢႆဝၼ်းဢႃႈ။ 8 ဝၼ်းဢႃႈႁႃႉ။ ဝေႇတၼႃႇပဵၼ်ႁိုဝ်လႃႇ။ ၶိုၼ်ႈၼႄႁၢႆ ၶိုၼ်ႈၼႄႁၢႆ။ ဢၼ်ၼႆႉ မိူဝ်ႈၼႆႉ ၸဝ်ႈတေမႃးမဵတ်ႉတႃႇတြႃးပၼ် လွင်ႈႁဝ်းႁဵတ်းၵၢၼ်ၼႆႉၼႆႉ မၼ်းမီးဝႆႉသွင်မဵဝ်း။ ႁဝ်းပွင်ႇၸႂ် ႁဝ်းမႃးႁဵတ်းၵၢၼ်တြႃးၼႆႉ မီးသွင်မဵဝ်း။ မီးလၢႆမဵဝ်းဢႃႈ။ မဵဝ်းၼိုင်ႈၼႆႉ ႁွင်ႉဝႃႈ သမထ ၼေႃႈ။ ဢၼ်ၼိုင်ႈၼႆႉ သမ်ႉႁွင်ႉဝႃႈ ဝိပသ်သၼႃႇ။ သမထ ဝိပသ်သၼႃႇၼႆႉ ႁေႃးတႄႉ ႁေႃးၸိူင်ႉၼႆ မူတ်းမူတ်းဢႃႈ။ ၵူႈပွၵ်ႈတႄႉ ဢဝ်လေႃးၵၼ်ၼႆ ႁေႃးၼႃႇ။ မိူဝ်ႈၼႆႉတႄႉ တေသၢင်ႈလၢင်းၵႂႃႇ တင်းသွင်ဢၼ် ၸွမ်းလူၺ်ႈၺၢၼ်ႇၸဝ်ႈႁဝ်းၶိုတ်းၼၼ်ႉ ၸွမ်းလူၺ်ႈလဵပ်ႈလဵပ်ႈႁဵၼ်းမႃးၼၼ်ႉ လိၵ်ႈလၢႆးလၢႆးၸိူဝ်းၼၼ်ႉလႄႈသင် ၸွမ်းလူၺ်ႈၺၢၼ်ႇႁဝ်းၶိုတ်းၼၼ်ႉလႄႈသင်ၼႆ တေလၢတ်ႈလၢတ်ႈၼႄၵႂႃႇ။ သမထ သမထၼႆႉ ႁဵတ်းသင်ၵေႃႈလီ တေလႆႈဢဝ်လူမ်းၶဝ်ႈလူမ်းဢွၵ်ႇ၊ ႁဵတ်းၵၢၼ်ဝိပသ်သၼႃႇၵေႃႈလီ တေလႆႈဢဝ်လူမ်းၶဝ်ႈလူမ်းဢွၵ်ႇ ဢႃႇၼႃႇပႃႇၼႃႇၼုသတိ။ ၵၢၼ်သမထၼႆႉသမ်ႉ ပေႃးတေဢဝ် ၼၼ်ႉၼႃႇ မီးၵႂႃႇၵမ်ႇမထၢၼ်း 40၊ ၼႂ်း 40 ၼၼ်ႉတႄႉ တေလၢတ်ႈၵႂႃႇ 10 ၸွမ်းၼင်ႇၶိုတ်းလႆႈ။ ၼႂ်း 10 ၼိုင်ႈၼၼ်ႉ ပဵၼ်ၵသႆး 10 ပႃးဝႃႈ၊ ထႅင်ႈ 10 သမ်ႉပဵၼ် ပုတ်ႉထႃႇၼုသတိ၊ ထမ်ႇမႃႇၼုသတိ၊ သင်ႇၶႃႇၼုသတိ၊ သီႇလႃႇၼုသတိ၊ ၸႃႇၵႃႇၼုသတိ ၸိူဝ်းၼႆႉ သတိ 10 ပႃးၼႆႉ။ ၵမ်းၼႆႉ မႃး မရၼႃႇၼုသတိ ဢုတုမတၵမ်ႇ 10 ပႃးၼႆႉ သမ်ႉမႃးထႅင်ႈ ၼႂ်းပႃႇလိၼႆႉ ၸဝ်ႈဢမ်ႇၶႂ်ႈတွင်းဢဝ် ဢႃႇႁႃႇရပရိၵူႇလႄႇၼႆႉၵေႃႈမီး၊ ႁဝ်းၵိၼ် တၢင်းၵိၼ်ႁေ တူၺ်းၼႆႉၵေႃႈမီး၊ တူၺ်းထၢတ်ႈသီႇပႃးၼႆႉၵေႃႈမီး ၼႂ်းတေႃႇ ၼႂ်း 40 ၼၼ်ႉ။ မိူဝ်ႈၼႆႉ ၸဝ်ႈတေမႃးၶႆႈၼႄ မိူဝ်ႈပၢၼ်ၽြႃးပဵၼ်ၸဝ်ႈ တိုၵ်ႉမီး ဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇ ပၼ်ၵမ်ႇမထၢၼ်း ၸဝ်ႈရႁၢၼ်း ဝုၼ်ႇၼတၸပုတ်ႉတ ဝႃႈၸိုဝ်ႈမၼ်း၊ ပၼ်ၵမ်ႇမထၢၼ်း ဢဝ်ဢသုၽၵမ်ႇမထၢၼ်းပၼ်။ မိူဝ်ႈၵဝ်ဝူၼ်ႉလွင်ႈတၢႆလႄႈၼႆ ပၼ်ၵႂႃႇ ၵႂႃႇယူႇၼႂ်းထိူၼ်ႇ။ ၵူၼ်းၼုမ်ႇၼႃႇ ၵႂႃႇဢဝ်ႁူဝ်ၸႂ်ၼႆႉ သၢင်ႈလွင်ႈတၢႆ ႁႂ်ႈႁဵတ်းၵၢၼ်တြႃးၼႆႉ ဢမ်ႇလႆႈလႃးလႃး၊ မၼ်းဢမ်ႇမႅၼ်ႈထၢတ်ႈဢႃႈ။ ၸင်ႇဝႃႈ ဢၼ်ႁဝ်းမႃးၵၢၼ်တြႃးၼႆႉ ဢၼ်လႂ်တေမႅၼ်ႈထၢတ်ႈႁဝ်း ႁဝ်းဢမ်ႇႁူႉလႄႈ။ မိူၼ်ၼင်ႇၸဝ်ႈႁေႃးတြႃးၵေႃႈ မၼ်းလၢမ်းႁေႃးဝႆႉၼႃႇ။ ၵူၼ်းႁေႃးတြႃးၼႆႉ မၼ်းမိူၼ်ၸိူင်ႉႁိုဝ်၊ မိူၼ်ဝႃႈ ပီႈၼွင်ႉၶႅၵ်ႇႁဝ်းမႃး ၵူၼ်းသီႇႁႃႈၵေႃႉ၊ ႁဝ်းသမ်ႉယူႇတီႈႁိူၼ်းၼႆႉ ႁဝ်းတေႁုင်ၶဝ်ႈၽၵ်းလဵင်ႉၼႆ ၼႆယဝ်ႉ ၵဵဝ်ႇၶဝ် ၶႅၵ်ႇယၢမ်ႈမႃးႁိုဝ် တီႈႁိူၼ်း၊ ႁဝ်းယၢမ်ႈလဵင်ႉၶႅၵ်ႇႁိုဝ်။ ၶႅၵ်ႇမႃးသီႇႁႃႈၵေႃႉၸိူဝ်းၼႆႉ မႃးႁူမ်ႈၵၼ်မီးဝႃႈ၊ ၵေႃႉလႂ်မၵ်ႉၸိူင်ႉႁိုဝ်ၼႆ ၸွင်ႇႁဝ်းတေႁူႉ။ ႁႃႉ ပေႃးဢမ်ႇႁူႉ ႁဝ်းၸွမ်းၼင်ႇႁဝ်းမေႃႁုင်ၼၼ်ႉၵေႃႈ ႁဝ်းတေႁုင်ႁႄ လၢမ်းႁုင်ႁႄ ၶဝ်မၵ်ႉၸိူင်ႉႁိုဝ်တႄႉ ႁဝ်းဢမ်ႇႁူႉ၊ ၸွမ်းၼင်ႇႁဝ်းမေႃႁုင်ၵေႃႈ ႁဝ်းတေႁုင်ႁႄ ၵႂႃႇတမ်းပၼ်ၶဝ်ၵူၺ်း။ ၸွင်ႇၸႂ်ႈ။ ၶဝ် ၵမ်းၼႆႉ ၵႂႃႇတမ်းပၼ်ၶဝ် ႁဝ်းႁဵတ်းၵႂႃႇသီႇႁႃႈမီႇ ပေႃးၼႆ ၶဝ်မၵ်ႉဢၼ်လႂ် ၶဝ်တေၵွၼ်ႇၵိၼ်ၼႃႇ။ ၸွင်ႇၸႂ်ႈ။ ၵူၼ်းႁေႃးတြႃးၵေႃႈ မၼ်းပဵၼ်ၼႆဢႃႈ၊ မၼ်းမိူၼ်ၵူၼ်းႁုင်ၽၵ်းဢႃႈ၊ တေႁေႃးပၼ်ၼမ်ၼမ်။ ႁဝ်းတေၵႂႃႇၵဵၵ်ႈဢၼ်လႂ် ႁဝ်းၵႂႃႇမႅၼ်ႈၸႂ်ႁဝ်းဢၼ်လႂ်ၼႆၵေႃႈ ႁဝ်းဢဝ်ဢၼ်ၼၼ်ႉႁႂ်ႈႁဵတ်းၵႂႃႇၵူၺ်းလႄႈဢႃႈ။ ဢမ်ႇလူဝ်ႇၵႂႃႇဢဝ်တင်းမူတ်းမူတ်း။ ႁဝ်းႁေႃးတြႃးၵႂႃႇတင်းႁူဝ်ၼႆႉၼႆ ဢမ်ႇလူဝ်ႇဢဝ်တင်းႁူဝ်။ ပေႃးထွမ်ႇထွမ်ႇဢၼ်မႅၼ်ႈၸႂ် ဢဝ်ၵႂႃႇၼိုင်ႈဢၼ်ၼိုင်ႈဢၼ်ၼၼ်ႉၵေႃႈလႆႈဢႃႈ။ ပွင်ႇဢႃႈၵမ်းၼႆႉ။ ပေႃးမၵ်ႉၽၵ်းၼွႆးၼမ်ၼမ် ႁဝ်းၵိၼ်ၽၵ်းၼွႆးၼမ်ၼမ်ဢႃႈ။ ပေႃးမၵ်ႉပႃၶူဝ်ႈ ၵိၼ်ပႃၶူဝ်ႈၼေႃႈ။ မၼ်းၸိူင်ႉၼၼ်ၵႂႃႇ ႁဝ်းဝႃႈၼႆ။ ၵေႃႉမၵ်ႉသူမ်ႈၵေႃႈမီး ၵေႃႉမၵ်ႉဝၢၼ်မီး မၼ်းမိူၼ်ၵၼ်။ ၵေႃႉမၵ်ႉၸဵမ်းမီး ၵေႃႉမၵ်ႉၸၢင်မီး။ ၵႂၢမ်းတႆးဝႃႈ ၵူၼ်းႁဝ်းၼႆႉ ႁူဝ်ၸႂ်ဢမ်ႇႁူမ်ႈထူၺ်ႈ မၢင်ၸိူဝ်းၶႂ်ႈၵိၼ်ၵူၺ်ႈၵပ်းၵိူဝ်ၼႆၼႃႇ ၵူၺ်ႈတင်းၵပ်းၵိူဝ်ၵေႃႈမီးဢႃႈ။ ဢၼ်ၼႆႉၵေႃႈ မၼ်းဢမ်ႇမႅၼ်ႈထၢတ်ႈမၼ်းၼႃႇ။ ပေႃးဢမ်ႇမႅၼ်ႈထၢတ်ႈမၼ်းၼႆၵေႃႈ ၵႅင်ႈ 4 လိူၼ်ၼႆၵေႃႈ ဢမ်ႇလႆႈလႆႈတြႃး။ ပေႃးဝႃႈၵမ်းၼႆႉ ၶိုၼ်းမႃးၸူးၸဝ်ႈသႃႇရိပုတ်ႉတရႃႇ ၸဝ်ႈသႃႇရိပုတ်ႉတရႃႇ ၶိုၼ်းပၼ်ၼႆထႅင်ႈၵူၺ်း။ ၶိုၼ်းၵႂႃႇႁဵတ်းဢမ်ႇလႆႈ 8 လိူၼ်။ ပေႃးဢမ်ႇလႆႈယဝ်ႉၼႆ ၶိုၼ်းမႃးၸူးထႅင်ႈ ၸဝ်ႈပၼ်လွင်ႈမရၼႃႇၼုသတိၼႆႉ ၵဝ်ၶႃႈၼႆႉ တူဝ်သမႃႇထိယင်းဢမ်ႇလႆႈ ယႃႇတေဝႃႈႁၼ်တြႃးဝႃႈ ၼႆႉ မၼ်းလူဝ်ႇပဵၼ်သမႃႇထိဢေႇ သမထ မၼ်းၸင်ႇၶိုၼ်ႈမႃး ၸင်ႇမႃးပဵၼ်ဝိပသ်သၼႃႇ မၼ်းမႃးၸိူင်ႉၼႆ ၵၢၼ်တြႃးၼႆႉ ၸင်ႇဝႃႈ ႁဝ်းလူဝ်ႇဢဝ်လူမ်းၶဝ်ႈလူမ်းဢွၵ်ႇႁေ ႁႂ်ႈၸႂ်ႁဝ်းၼိမ်ၼႆႉ ပေႃးၸႂ်ႁဝ်းဢမ်ႇၼိမ်ၼႆ ႁဝ်းဢမ်ႇႁူႉလႆႈလႃးလႃးတြႃးၼႆႉ တႃႇတေဢဝ်ၸႂ်ၼိမ်ၼႆႉ မၼ်းတေလႆႈဢဝ်ၶဝ်ႈလူမ်း လူမ်းၶဝ်ႈလူမ်းဢွၵ်ႇႁဝ်းၼႃႇ ဢုပသႃႇရသုတတိ ဢုပသႃႇရၼုသတိၼႆႉ သမႃႇထိၼႆႉ ဢုပသႃႇရသမႃႇထိ ဢပရသမႃႇထိၼႆႉ ဢႃႇၼႃႇပႃႇၼၼုသတိ ဢုပသႃႇရသမႃႇထိၼႆႉ မၼ်းမီးၸိူင်ႉၼႆ။ ၵမ်းၼႆႉ ၵၢၼ်ဝိပသ်သၼႃႇၼႆႉ သမ်ႉပဵၼ်ၶၼိၵသမႃႇထိၼႆႉ မၼ်းမႃးၸိူင်ႉၼႆ။ ၵမ်းၼႆႉ ၸဝ်ႈသႃႇရိပုတ်ႉတရႃႇၼႆႉဝႃႈ ဢေႃႈ ပေႃးပဵၼ်ၼႆတႄႉ ၵဝ်ပၼ်တြႃးၼႆႉ မၼ်းတေဢမ်ႇမႅၼ်ႈၼႆၼႆႉ ပေႃးဢမ်ႇမႅၼ်ႈၼႆ ၵဝ်တေဢဝ်ၵႂႃႇၸူးၽြႃးပဵၼ်ၸဝ်ႈၵွၼ်ႇ။ ၵမ်းၼႆႉ ၸူးႁွင်ႉၵႂႃႇၸူးတီႈၽြႃးပဵၼ်ၸဝ်ႈ။ ပေႃးၵႂႃႇၸူးတီႈၽြႃးပဵၼ်ၸဝ်ႈၼႆ ၽြႃးပဵၼ်ၸဝ်ႈမႃးတူၺ်းႁူဝ်ၸႂ်မၼ်း။ ၽြႃးပဵၼ်ၸဝ်ႈႁဝ်းၼႆႉ မီးၺၢၼ်ႇသင် ဢၼ်ၸဝ်ႈရႁၼ်းတႃႇၶဝ်ဢမ်ႇမီးၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်းမီး မၼေႃးမယတိၺၢၼ်ႇၼေႃႈ။ မၼ်း ဢတႃႇၼႃႇလုတယၺၢၼ်ႇဝႃႈ မၼ်းမီးၸိူင်ႉၼၼ်ၼႃႇ။ မၼ်းႁဵတ်းၺၢၼ်ႇဢၼ်ၼၼ်ႉ ၸဝ်ႈရႁၼ်းတႃႇၶဝ်ဢမ်ႇမီး။ ၽြႃးဢွၼ်ႇ ပိတ်ႉၸေႇၵပုတ်ႉထၵေႃႈဢမ်ႇမီး မီးၽြႃးလူင်ၵေႃႈမီး။ ၺၢၼ်ႇဢၼ်ၼၼ်ႉ မၼ်းႁၼ်ၸိူင်ႉၼႆ ႁၼ်ၵႂႃႇ သတ်ႉတဝႃႇတူဝ်ၼႆႉ ၵူၼ်းၵေႃႉၼႆႉ ဢုပမႃႇမၼ်း မၼ်းယၢမ်ႈပဵၼ်ဢီႈသင်မႃးၼႆ တူၺ်းၵႂႃႇၼႆ ႁၼ်ပဵၼ်လၢႆၸၢတ်ႈလၢႆၸၢတ်ႈဢႃႈ။ ၽြႃးပဵၼ်ၸဝ်ႈတူၺ်းၵႂႃႇ ဢၼ်ပဵၼ်ၸဝ်ႈရႁၢၼ်းဢွၼ်ႇၼႆႉ ဢုၼတ်ႉတၸပုတ်ႉထၼႆႉ မၼ်းယၢမ်ႈပဵၼ်ၸၢင်ႈၶမ်းမႃး။ ၸၢင်ႈၶမ်းဢၼ်ၼႆႉၼႆႉ ၶဝ်ႁဵတ်းၼႆႉ ၵၢၼ်ၼႆႉၼႆႉ မၼ်းပဵၼ်ဢၼ်ၼုမ်ႇ ႁဵတ်းဢၼ်လွင်ႈႁၢင်ႈလီလၢႆလၢႆ ၶဝ်ဢမ်ႇႁဵတ်းလွင်ႈၵႅမ်။ ၵမ်းၼႆႉ မႃးႁေႃးလွင်ႈမရၼႃႇၼုသတိၼႆႉ သမ်ႉပဵၼ်ဢၼ်ၵႅမ်ၼႆႉ မၼ်းၵႂႃႇမႅၼ်ႈၸႂ်မၼ်း။ ယေႃးၵီႇၶဝ်မႅၼ်ႈၸႂ်ႁႃႉ မရၼႃႇၼုသတိၼႆႉ လွင်ႈတၢႆၼႆႉ မႅၼ်ႈၸႂ်ၵူႈၵေႃႉႁႃႉ။ ႁႃႉ ပေႃးဝႃႈႁဝ်းသၢင်ႈႁူဝ်ၸႂ်ႁဝ်းမႅၼ်ႈ ဢဝ်လွင်ႈတၢႆၼႆႉ ႁူဝ်ၸႂ်ႁဝ်းႁပ်ႉၶၢမ်ႇလႆႈၼႆ ႁဝ်းတေလႆႈသၢင်ႈတိၵ်းတိၵ်းဢႃႈ။ ၵူၺ်းၵႃႈ ၸႂ်ႁဝ်းၼႆႉၼႆ ပေႃးႁဝ်းသၢင်ႈလွင်ႈတၢႆၼႆ ပေႃးႁိုင်မႃး မၼ်းမေႃၸၢၼ်ႈႁႅင်းၵႂႃႇ မေႃတူၵ်းၵႂႃႇ ၸႂ်တူၵ်းဢႃႈ။ ၸႂ်ႁဝ်းၼႆႉ ၶိုၼ်ႈႁႄလူင်းႁႄဢႃႈ။ ပေႃးႁဝ်းသၢင်ႈလွင်ႈတၢႆၼႆႉ ၼမ်မႃးၼႆ ဢူၺ်း ၼႂ်းလေႃးၵၼႆႉ ၵမ်ႇၶႂ်ႈယူႇဢဝ်ၵဝ်ၼႆ ဢဝ်ၸၢၼ်ႈၵႂႃႇ ၸၢၼ်ႈၸၢၼ်ႈမိူဝ်ႇမိူဝ်ႇၵႂႃႇ။ ပေႃးၸၢၼ်ႈၸၢၼ်ႈမိူဝ်ႇမိူဝ်ႇၵႂႃႇၼႆ ႁဝ်းသမ်ႉတေလႆႈလၢႆႈလၢႆႈပၼ်ၼႆ ၶိုၼ်းလႆႈသၢင်ႈပၼ်ၵုင်ႇၽြႃး။ ပေႃးၶိုၼ်းသၢင်ႈပၼ်ၵုင်ႇၽြႃးယဝ်ႉၼႆ ၶိုၼ်းၶိုၼ်ႈမႃး ၼႆ ၸႂ်ႁဝ်းၼႆႉ ႁဝ်းတေလႆႈၼီႈပၼ်ၼႃႇ။ ႁႂ်ႈမၼ်း ပေႃးၶႂ်ႈမၼ်းတူၵ်းၼႆ တေလႆႈ ၸႂ်ႁဝ်းပေႃးၶိုၼ်ႈၼႃႇလႃႈ ႁဝ်းတေလႆႈဢၢၼ်ႇပၼ်လွင်ႈတၢႆ ဢုတုမတၵမ်ႇၸၼႆႉ ဢၢၼ်ႇတူၺ်းတူဝ်ႁဝ်းၸိူဝ်းၼႆႉၼႆႉ ပေႃးႁၼ်လွင်ႈၸၢၼ်ႈလွင်ႈမိူဝ်ႇၼႆႉ မၼ်းၸၢၼ်ႈၵႂႃႇၼႃႇ ၸႂ်ႁဝ်း။ ပေႃးဝႃႈမၼ်းႁႅင်းၸၢၼ်ႈႁႅင်းၼႃႇၼႆ မၢင်ပွၵ်ႈမႃး ဢမ်ႇၶႂ်ႈႁႅင်းဢဝ်ၵမ်းၼႆႉ ၶဝ်ႈၵေႃႈဢမ်ႇၶႂ်ႈၵိၼ်ဢႃႈ။ ပေႃးၸႂ်ၸၢၼ်ႈမႃးႁႅင်း ဢမ်ႇပဵၼ်ၼၼ်ၼႃႇ။ သမ်ႉတေလႆႈၶိုၼ်းတၢင်ႇပၼ်ၼႃႇ သမ်ႉတေလႆႈၶိုၼ်းႁႄႉပၼ်ၼႆ တေလႆႈၶိုၼ်းဢဝ်ၵုင်ႇၽြႃးပဵၼ်ၸဝ်ႈ ႁပ်ႉ ဢရႁင်ႇ သမ်ႇမႃႇသမ်ႇပုတ်ႉထ ဝိသ်သၼ တမ်ႇပၼ်ႇၼေႃး သုၵတေႃး ၸိူဝ်းၼႆႉ ႁဝ်းၶိုၼ်းလႆႈဝႃႈပၼ်ၸိူဝ်းၼႆႉ။ ပေႃးဝႃႈႁၢင်ႈ ယုၵ်ႉထုတေႃႇၽြႃးပဵၼ်ၸဝ်ႈ ၶိုၼ်းၶဝ်ႈမႃးၼႂ်းဢႃႇယုၶဝ်ၼႆႉ ၶိုၼ်းၶိုၼ်ႈမႃး ၸႂ်ႁဝ်းၼႆႉ ၶိုၼ်းႁႅင်းမႃး ၼႆႉ ပေႃးမၼ်းႁႅင်းမႃးၼႆ မၼ်းသမ်ႉၸႂ်မဵဝ်းမၼ်ႈၵိုမ်းၼႆ သမ်ႉတေလႆႈၽႄႈမဵတ်ႉတႃႇဝႃႈ။ ပေႃးႁဝ်းၽႄႈမဵတ်ႉတႃႇၼႆ ပေႃးႁဝ်းတၢႆၵႂႃႇၼႆၼႆ မၼ်းထိုင်လႆႈမိူင်းသၢင် ၼႆႉပဵၼ်သမထၵေႃႈ ၸိူဝ်းၼႆႉမၼ်းပဵၼ်သမထလၢႆလၢႆၵူၺ်း မၼ်းပႆႇၶဝ်ႈဝိပသ်သၼႃႇ တႃႇတေႁႂ်ႈၸႂ်ၼိမ်ၼၼ်ႉ။ ဢၼ်ပဵၼ်ၸဝ်ႈရႁၢၼ်းပႃးၼႆႉၵေႃႈ မၼ်းႁဵတ်းၼၼ်ၼႃႇ ၽြႃးပဵၼ်ၸဝ်ႈၸင်ႇမႃးတူၺ်းႁူဝ်ၸႂ်မၼ်း ဢေႃႈ ၼႆႉ ၸဝ်ႈသႃႇရိပုတ်ႉတရႃႇ မႃးပၼ်မၼ်းလွင်ႈၵမ်ႇမထၢၼ်း လွင်ႈတၢႆၼႆႉ မၼ်းၵေႃႈမႅၼ်ႈၸႂ်မၼ်းလႄႈ ၼႆဝႃႈ။ ၽြႃးပဵၼ်ၸဝ်ႈႁဝ်း ၸင်ႇႁဵတ်းႁိုဝ်ၼႆ ဢမ်ႇႁေႃးတြႃး။ ဢဝ်ၽၢၼ်ႇသွင်းမွၵ်ႇမူဝ်ပၼ်မၼ်းၵူၺ်း။ ၽြႃးပဵၼ်ၸဝ်ႈႁၼ်ၼႃႇ ၸႂ်မၼ်း မၼ်းတေၺႃးႁၢင်ႈၼႆ။ ဢေႃႈ ပေႃးၵဝ်ၽၢၼ်ႇသွင်းမွၵ်ႇမူဝ်ပၼ်မၼ်းတႄႉ မၼ်းတေလႆႈသမထီႇ တေပဵၼ်သမထမႃး။ ပေႃးမၼ်းပဵၼ်သမထမႃး မၼ်းတေၶိုၼ်းၵူႈၵဝ်ႈဝိပသ်သၼႃႇယူႇၼႆ ၽြႃးပဵၼ်ၸဝ်ႈႁၼ်ၸိူင်ႉၼႆၼႃႇ။ ဢေႃႈ ၽြႃးပဵၼ်ၸဝ်ႈႁေႃးတြႃးၼႆႉ မၼ်းယၢပ်ႇၼႆ လုၵ်ႈထုၵ်ႇလီႁေႃးဢၼ်လႂ် ၵဝ်တေႁေႃးပၼ်မၼ်းလၢႆၶေႃႈ ၵဝ်တေႁေႃးပၼ်မၼ်းဢီႈသင် ၶၢဝ်းယၢမ်းမၼ်းၸွင်ႇပၼ်လႆႈၼႆ ၽြႃးပဵၼ်ၸဝ်ႈတူၺ်းၼႃႇ။ ပေႃးၶၢဝ်းယၢမ်းမၼ်းပႆႇလႆႈၼႆ မၼ်းပႆႇၸၢင်ႈႁေႃး မၼ်းပႆႇႁူႉလႆႈ။ ပေႃးမၼ်းႁူႉလႆႈၼႆ ႁေႃးပၼ်ၼိုင်ႈၶေႃႈသွင်ၵမ်းၵေႃႈ မၼ်းလႆႈဢႃႈ။ ၽြႃးပဵၼ်ၸဝ်ႈၼႆႉ ဢၼုတ်ႉတရေႃး ပုရိသ ထမ်ႇမတႃႇရထိၼႆႉ ဢၼ်သွၼ်သတ်ႉတဝႃႇတင်းသဵင်ႈၼႆႉ ႁႂ်ႈပေႃးၶိုတ်းမိူၼ်ၼင်ႇၽြႃးပဵၼ်ၸဝ်ႈ ဢမ်ႇမီးဝႃႈ။ သတ်ႉတဝႃႇၸႂ်ႁူၼ်းဝႃႈ သတ်ႉတဝႃႇၸႂ်ၵႅမ်ႈၸိူဝ်းၼႆႉ ၽြႃးပဵၼ်ၸဝ်ႈသွၼ်ႁႂ်ႈပေႃးဢူၼ်ႈဢွၼ်ႇ။ ပေႃးသွၼ်ဢူၼ်ႈဢွၼ်ႇမႃးယဝ်ႉၼႆ ဢဝ်တႃႇၼႁႂ်ႈသွၼ် ဢဝ်သီႇလႁႂ်ႈသွၼ်။ ပေႃးမၼ်းဢူၼ်ႈဢွၼ်ႇမႃးၼႆ ၶိုၼ်းဢဝ်ဝိပသ်သၼႃႇသွၼ်မႃး သွၼ်ႁႂ်ႈမၼ်းဢူၼ်ႈဢွၼ်ႇႁေ ၶိုၼ်းသွၼ်တြႃးပၼ်ႁေ လႆႈတြႃးၵႂႃႇၼႆ ၵိုင်ႉၵၢင်ႉသွၼ်တြႃးဢမ်ႇလႆႈဝႃႈ။ မႃးပဵၼ်ဢၼ်ၼႃႇ ၼၢႆးၶဝ်ပေႃးၵိုင်ႉၵၢင်ႉမႃးႁေႃး ယုၵ်ႉၼၢမ်ႇၶၼ်ႇထႃႇ ယုၵ်ႉၼၢမ်ႇၶၼ်ႇထႃႇၼႆ ၸွင်ႇၶႂ်ႈထွမ်ႇ ဢမ်ႇၶႂ်ႈထွမ်ႇ။ ပေႃးႁေႃးယုၵ်ႉၼၢမ်ႇၶၼ်ႇထႃႇလၢႆလၢႆ ႁွင်ႉဝႃႈတြႃးၵူဝ်ၽဵတ်ႇဝႃႈ ယူႇႁႂ်ႈၼိမ်ၼိမ် ဢဝ် ဢမ်ႇၶႂ်ႈထွမ်ႇၵႂႃႇဝႃႈ။ ႁဵတ်းသင်ႁဝ်းဢမ်ႇပွင်ႇလႆႈဢႃႈ ႁဝ်းဢမ်ႇပႆႇပွင်ႇလႆႈ။ ပေႃးႁိုင်မႃး ႁဝ်းၸင်ႇပွင်ႇလႆႈမႃး ႁူဝ်ၸႂ်ႁဝ်းၼၼ်ႉ ၸင်ႇႁပ်ႉၶၢမ်ႇမႃးၼႆႉ မၼ်းၵိုင်ႉၵၢင်ႉႁေႃးၵၢၼ်ဝိပသ်သၼႃႇ ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇသွင်ပႃး ဢႃႇယတၼ 12 ၸၵ်း ဢၼ်ၸိူဝ်းၼႆႉၼႆႉ ထၢတ်ႈသီႇပႃးၼႆႉ မၼ်းၸၢင်ႈဝႃႈၸၢင်ႈ မၼ်းဢမ်ႇၶႂ်ႈထွမ်ႇ။ တၼ်ႇႁႃႇၵိလေႇသႃႇႁဝ်းၼၼ်ႉ မၼ်းဢမ်ႇၵဵၵ်ႈ။ ႁဝ်းဢၢၼ်းဢဝ်မၼ်းပႅတ်ႈၼႃႇ မၼ်းဢမ်ႇၵဵၵ်ႈဢႃႈ ၼႆႉ ပွင်ႇၸႂ်ၵမ်းၼႆႉ။ ဢၼ်ဢမ်ႇၵဵၵ်ႈၼၼ်ႉ ႁဝ်းဢၢၼ်းဢဝ်မၼ်းပႅတ်ႈၼၼ်ႉၼႆႉ တၼ်ႇႁႃႇၵိလေႇသႃႇၼၼ်ႉ ႁဝ်းဢၢၼ်းဢဝ်မၼ်းပႅတ်ႈ မၼ်းဢမ်ႇၵဵၵ်ႈၼႃႇ။ ၼိပ်ႉပၢၼ်ႇၵေႃႈ မၼ်းဢမ်ႇၶႂ်ႈၵႂႃႇ ၸွင်ႇၵဵၵ်ႈ ဢမ်ႇၵဵၵ်ႈမိူဝ်ႈ ၼိပ်ႉပၢၼ်ႇၵေႃႈ ဢမ်ႇၶႂ်ႈၵႂႃႇ တၼ်ႇႁႃႇၼႆႉ မၼ်းပဵၼ်ၸိူင်ႉၼၼ်။ ပေႃးႁိုင်မႃး ႁိုင်မႃး ႁိုင်မႃး ႁဝ်းမီးတၢင်းႁူႉ ႁဝ်းမီးပိင်ႇၺႃႇမႃးၵမ်းၼႆႉ ႁဝ်းၸင်ႇႁပ်ႉၶၢမ်ႇမႃး။ ဢွၼ်တၢင်းၵေႃႈ ၸဝ်ႈၵေႃႈပဵၼ်ၸိူင်ႉၼၼ်မႃးၵေႃႈဝႃႈ ၼႆႉပဵၼ်ၼိယႃႇမၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈမႃးၽၢၼ်ႇမွၵ်ႇမူဝ်ပၼ်ၼႆႉ မၼ်းၵေႃႈပၵ်းတီႈၵွင်သၢႆးႁႂ်ႈတူၺ်းလႄႈၼႆဝႃႈ။ မၼ်းၵေႃႈပၵ်းတီႈၵွင်သၢႆးႁႂ်ႈတူၺ်း တူၺ်း တူၺ်း။ ၵမ်းၼႆႉ မၼ်းတူၺ်းမွၵ်ႇမူဝ်ၼႆႉ မၼ်းမႅၼ်ႈၸႂ်မၼ်း မၼ်းႁၢင်ႈလီၼႃႇ မွၵ်ႇမူဝ်ၼႆႉ မၼ်းႁူဝ်ၸႂ်မၼ်းၵဵၵ်ႈႁၢင်ႈလီလႄႈ ပေႃးဝႃႈၼႆ တူၺ်းမွၵ်ႇမူဝ် တူၺ်း တူၺ်း တူၺ်းယဝ်ႉၼႆ ၸႂ်မၼ်းၼႆႉ ၸႂ်ၼိုင်ႈ ၸႂ်သွင် ၸႂ်သၢမ် ၸႂ်သီႇ ၸႂ်ႁႃႈၼႆႉ ဝီႇတႅတ်ႉ ဝႃႈၸွမ်းၸဝ်ႈၼႃႇ ႁဝ်းပေႃးႁူႉ ဢၼ်ၼႆႉ ႁဝ်းႁဵတ်းၵၢၼ်ၼႆႉ ဝီႇတႅတ်ႉ ဝိသႃႇလ ပီႇတိ သုၶ ဢေႇၵၵတႃႇ။ ဝီႇတႅတ်ႉ ဝိသႃႇလ ပီႇတိ သုၶ ဢေႇၵၵတႃႇ။ တွင်းဝႆႉၼႆႉ ဝႃႈလႆႈလူး။ ဝိတႅတ်ႉ ဝိသႃႇလ ပီႇတိ သုၶ ဢေႇၵၵတႃႇ။ ၸႂ်ႁႃႈဢၼ်ၼႆႉ ပဵၼ်ပထမၸၢၼ်ႇဝႃႈ။ ၼႆႉ လူဝ်ႇတွင်းဝႃႈ ၸႂ်ႁႃႈၼႆႉ ဝိတႅတ်ႉ ဝိသႃႇလ ပီႇတိ သုၶ ဢေႇၵၵတႃႇ ပဵၼ်ပထမၸၢၼ်ႇ။ ၵမ်းၼႆႉယဝ်ႉၼႆႉ မိူဝ်ႈမၼ်းတေၸႃႉယၵ်ႉတႄႉ မၼ်းလူဝ်ႇဝိတႅတ်ႉလႄႈဝိသႃႇလ။ ပေႃးၶိုၼ်းယၵ်ႉၵမ်းမၢႆသွင်မႃးတႄႉ ဢမ်ႇလူဝ်ႇဝိတႅတ်ႉဝိသႃႇလၼႆႉ ၶိုၼ်းဝႃႈထႅင်ႈ ပီႇတိ သုၶ ဢေႇၵၵတႃႇ။ ပီႇတိ သုၶ ဢေႇၵၵတႃႇ ၼႆႉပဵၼ်တုတိယၸၢၼ်ႇ။ မိူဝ်ႈၵႆႈပဵၼ်ပထမၸၢၼ်ႇ ၶိုၼ်ႈမႃးထႅင်ႈၸၼ်ႉၼိုင်ႈ။ ၵမ်းၼႆႉၼႆႉ ပေႃးၶိုၼ်းမႃးယၵ်ႉထႅင်ႈၼႆ သုၶ ဢေႇၵၵတႃႇ ဝႃႈၼႃႇ။ သွင်ဢၼ်ၼႆႉသမ်ႉပဵၼ် ၸႂ်သွင်ဢၼ်ၼႆႉသမ်ႉပဵၼ် တတိယၸၢၼ်ႇ။ ၵမ်းၼႆႉ ပေႃးႁိုင်မႃးၼႆ ဢမ်ႇလူဝ်ႇ သုၶၵေႃႈဢမ်ႇလူဝ်ႇ သမ်ႉမႃးယူႇထႅင်ႈ ဢေႇၵၵတႃႇၼႆႉ ဝႃႈ ဢေႇၵၵတႃႇ ၼႆႉပဵၼ်သတုတ်ႉထၸၢၼ်ႇ။ လုၵ်ႉၵႃႈၼႆႉႁေ ၵူႈၶဝ်ႈဝိပသ်သၼႃႇၼႆႉ လႆႈဢေႃႈဝႃႈ။ ဢၼ်ႁဝ်းမႃးႁဵတ်းၵၢၼ်ၼႆႉ ဢၼ်ၼႆႉ ၵူၺ်းၵႃႈ မၼ်းလူဝ်ႇမီးၼႃႇ မၼ်းတူၺ်းမွၵ်ႇၼႃႇ။ တႃႁဝ်းၼႆႉ မၼ်းပဵၼ်ဢၼ်တူၺ်းၵူၺ်း၊ မွၵ်ႇၼၼ်ႉပဵၼ်ဢႃႇယုင်ႇ။ ပေႃးဝႃႈတႃႁဝ်းတူၺ်းပၼ်ၼႃႇ ဢဝ်ၸႂ်ႁဝ်းၵႂႃႇၸပ်းဢႃႈ၊ ၸႂ်ၸပ်းဢၼ်ၼၼ်ႉၼႆႉ မၼ်းဝႃႈသီလႅင် သီလႅင် သီလႅင်ၼႆႉ။ ပေႃးဝႃႈသီလႅင် သီလႅင်ၼႆ ၸႂ်ဝီႇတႅတ်ႉ မီးၸႂ်ၵႂႃႇၸပ်းသႂ်ႇ ၸပ်းသႂ်ႇၵၼ်ၼၼ်ႉၼႆႉ ၼီႇဝရၼႁႃႈပႃး ဢၼ်ႁမ်ႈဝႆႉၼႂ်းတူဝ်ႁဝ်း ပေႃးႁဝ်းၼင်ႈၵၢၼ်လပ်းသိင်ႇ ႁဝ်းဢမ်ႇႁၼ်တူဝ်ႁဝ်းၼၼ်ႉၼႆ ပၢင်ႇၵႂႃႇ။ ၵႃႇမိသၼ်ႇတၼီႇဝရၼ ပျႃႇပႃႇတၼီႇဝရၼ ထိၼမိတ်ႉတ ၸႂ်သုမ်ႇၵုမ်ငမ်းတၼ် ၸိူဝ်းၼၼ်ႉပၢင်ႇမူတ်းဢႃႈ။ ၼႆႉၶဝ်ၸင်ႇၶႂ်ႈၼွၼ်း ၸွင်ႇယၢမ်ႈၼွၼ်း ၼင်ႈႁႂ်ႈႁဝ်းၼွၼ်းပဵၼ်ၼႃႇ။ ဢၼ်ၸႂ်ၶႂ်ႈၼွၼ်းၼၼ်ႉၵေႃႈ ႁၢႆမူတ်းဢႃႈ။ ၸႂ်ဢၼ်ၼၼ်ႉ ၸႂ်သၼ်ႇဢၼ်ၼၼ်ႉၼႆႉ မၼ်းတိုၵ်းပေႉဢၼ်ၼႆႉ၊ ၸႂ်ၸပ်းၶူဝ်းၶွင်ၵေႃႈ မၼ်းတိုၵ်းပေႉ၊ ၸႂ်တေႃးသၵေႃႈ မၼ်းတိုၵ်းပေႉ၊ ၸႂ်ၶႂ်ႈၼွၼ်းၵေႃႈ မၼ်းတိုၵ်းပေႉ၊ ၸႂ်ၽူင်ႉၸႂ်ၽိဝ်ၵေႃႈ မၼ်းတိုၵ်းပေႉ၊ ၸႂ်ထၢင်ႇထိူမ်ၵေႃႈ မၼ်းတိုၵ်းပေႉၼႆ သၼ်ႇႁႃႈပႃး သၼ်ႇ ပထမသၼ်ႇ တုတိယသၼ်ႇ တတိယ သတုတ်ႉထသၼ်ႇၼႆႉ ဢၼ်ၼိုင်ႈၶိုၼ်ႈ ဢၼ်ၼိုင်ႈလူင်း။ တီႈလဵဝ်ၼႆႉ ႁဝ်းသၼ်ႇႁဝ်းဢမ်ႇၶိုၼ်ႈၼႃႇ၊ ပေႃးသမႃႇထိႁဝ်းဢမ်ႇမီးၼႆ ၶဝ်ႁႃႈဢၼ်ၼႆႉ တေႁဵတ်းၵၢၼ်ၼႃႇ။ ၵမ်းၶုၵ်းၸႂ်လႆႈၵႆႁိူၼ်းၼႆ ၵမ်းဢွၵ်ႇတေႃးသဢေႃႈ၊ ပေႃးပိူၼ်ႈမေႃးၵေႃႈ ဢွၵ်ႇတေႃးသဢေႃႈ။ ၼႃႇ ၸႂ်ႁဝ်းၼၼ်ႉ လႅၼ်ႈၵႂႃႇလႃႇပိူၼ်ႈၸိူဝ်းၼႆႉႁေ ၸိူဝ်းၼႆႉၼႆႉ မၼ်းပဵၼ်။ ၵမ်းၼႆႉ ၼင်ႈဢွၼ်ႇၼင်ႈမႃး ၶႂ်ႈၼွၼ်းႁေ ၸိူဝ်းၼႆႉၼႆႉ မၼ်းဢမ်ႇႁၼ်လႆႈတြႃးၼႃႇ။ ႁဝ်းဢမ်ႇပႆႇမေႃႁဵတ်းဢၼ်ၼႆႉ။ ၵမ်းၼႆႉ ၼင်ႈၼင်ႈမႃး ၸႂ်ႁဝ်းသမ်ႉ ၽူင်ႉၽူင်ႉပိဝ် ၵမ်းၵႂႃႇထိုင်ၵႆႁိူၼ်းၼႆ ၵမ်းၵႂႃႇထိုင်ၵႆသူၼ် ၵမ်းၵႂႃႇထိုင်ၵႆၵၢတ်ႇႁေ ၸိူဝ်းၼႆႉ မၼ်းၸၢင်ႈပဵၼ်ၼႃႇ။ ၵမ်းသမ်ႉ ၸႂ်ထၢင်ႇၸႂ်ထိူမ်ႁေ ဢၼ်ႁဝ်းလႆႈဝႃႈပူၼ်ႉမႃးတင်းသဵင်ႈၸိူဝ်းၼၼ်ႉ ၵမ်းမႃး ပေႃးႁဝ်းလႆႈၵႂႃႇႁဵတ်း ၶိုၼ်းၵႂႃႇႁၼ် ဢၼ်ႁဝ်းလီ လႆႈႁဵတ်းဢၼ်လီမႃးၵေႃႈ သမ်ႉၸူမ်းၸူမ်းႁေ ပေႃးၵႂႃႇႁၼ်ဢၼ် မၢင်ပွၵ်ႈ ဢႃႇယုင် သမ်ႉႁၼ်ဢၼ်ႁဝ်းၸင်းၸိူဝ်းၼၼ်ႉႁေ သမ်ႉပဵၼ်မႃးၸႂ်တေႃးသ ႁဵတ်းၼႆဝႆႉ တင်းဝၼ်းတင်းဝၼ်း ၼႂ်းဢႃႇယုင်ႁဝ်းၼၼ်ႉ ပဵၼ်ၸိူင်ႉၼၼ်ၼႃႇ။ ၸႂ်ႁဝ်းၵေႃႈလၢတ်ႈ တွင်းတွင်းၼႃႇ ၵမ်းလၢတ်ႈမဵဝ်းမဵဝ်း ဢၼ်ပူၼ်ႉမႃး ၵမ်းမိူဝ်ႈၽုၵ်ႈမႃးၵေႃႈ လူဝ်ႇႁဵတ်းသင်ၼႆလၢတ်ႈ။ ၸိူဝ်းၼႆႉၼႆႉ ၵွပ်ႈပိူဝ်ႈသင်ၼႆ ၸႂ်ႁဝ်းၼႆႉ မၼ်းၼိမ်ၼႃႇ မၼ်းၶိုၼ်ႈလႆႈ ပထမသၼ်ႇ တုတိယသၼ်ႇ တတိယသၼ်ႇ သတုတ်ႉထသၼ်ႇ မၼ်းၶိုၼ်ႈလႆႈ။ ၸွင်ႇႁႂ်ႈမၼ်းၶိုၼ်ႈလႆႈၼႆၼႆႉ မၼ်းလူဝ်ႇမီးၵသၢႆး။ ၵသၢႆးဢၼ်ၼၼ်ႉၼႆႉ ပထဝီၵသၢႆး တေႇၸေႃးၵသၢႆး ဢႃႇပေႃးၵသၢႆး ၵသၢႆးသီႇပႃး။ သမ်ႉမႃးတူၺ်းသီ မိူၼ်ၼင်ႇဝႃႈ သီလႅင် သီၶဵဝ် သီဢလၢမ်ႇၼၼ်ႉၼႃႇ သီသႃႇသၼႃႇဢလၢမ်ႇႁူၵ်းဢၼ်ၼၼ်ႉ ပဵၼ်ၵသၢႆး 10 ပႃး။ ပေႃးတေဢဝ်ဝႃႈတႄႉ မၼ်းပဵၼ်ၵမ်ႇမထၢၼ်း 40 ၵွၼ်ႇၼႃႇ။ ၼႆႉ မႃးဢဝ်ၵသၢႆးသေဢၼ်ႁေဢၼ် မိူၼ်ၼင်ႇ ၸဝ်ႈသုထပႃႇၼၼ်ႉ ၵွႆးတူၺ်းၽႅၼ်ႇၽိူၵ်ႇႁႂ်ႈလႆႈတြႃးၵွၼ်ႇၼႃႇ။ ၽြႃးပဵၼ်ၸဝ်ႈပၼ်မၼ်းၽႅၼ်ႇၽိူၵ်ႇဝႆႉ မၼ်းသွၼ်လိၵ်ႈၼႆႉ 6 လိူၼ်လုမ်းလုမ်းၼႆႉ ဢမ်ႇလႆႈႁိုဝ်တူဝ်။ မၼ်းၵႅမ်ႇဢၢင်ႈထၢၵ်ႈၼၼ်ႉ ၽြႃးပဵၼ်ၸဝ်ႈမႃးပၼ်မၼ်းၽႅၼ်ႇၽိူၵ်ႇၵွၼ်ႇ။ ၸႂ်ႉတူၺ်းဢၼ်ၽိူၵ်ႇ ဢၼ်ၽိူၵ်ႇ ဢၼ်ၽိူၵ်ႇၼႆၵွႆး။ သရသေႃးရႁၼ်ႇ သရသေႃးရႁၼ်ႇၼႆႉၵေႃႈ ဢမ်ႇႁူႉပႃႇလိဝႃႈ မၼ်းၵေႃႈၶႂ်ႈလိုမ်းဢႃႈ။ မၼ်းတူၺ်းဢၼ်ၽိူၵ်ႇၵႃႈလိမ်ႇငၢမ်းဢဝ်ၼႆ ၵမ်းၼႆႉ မၼ်းၶိုၼ်းမႃးၸဵတ်ႉတူဝ်မၼ်းၼႆႉ ဢဝ်လမ်ၵႂႃႇ။ မၼ်းၶိုၼ်းတူၵ်းၸႂ်ႁေ ၼႆႉတူၺ်းၽႅၼ်ႇၽိူၵ်ႇၵေႃႈ လႆႈတြႃးၵႂႃႇ။ မၼ်းႁဵတ်းၼၼ်ၵေႃႈ ၸႂ်ဢၼ်ၼၼ်ႉၵေႃႈ ပထမသၼ်ႇ တုတိယသၼ်ႇ တတိယသၼ်ႇၼႆႉ ပေႃးမိူၼ်ၼၢင်းၶေႇမႃႇၼႆႉ မၼ်းတူၺ်းၵွၵ်းၾႆးၵူၺ်း၊ မၼ်းတူၺ်းၵွၵ်းၾႆးႁေ မၼ်းလႆႈတြႃးၵႂႃႇ။ တႄႇဝႃႈ ပေႃးဝႃႈမၼ်းတေမႅၼ်ႈထၢတ်ႈႁဝ်းၼႆ ႁဝ်းတူၺ်းၸိူဝ်းၼႆႉၵေႃႈလႆႈ၊ ၼႆႉပဵၼ်သမထမူတ်းမူတ်းဢႃႈ ၼႃႈ၊ သမထမူတ်းမူတ်း။ ပေႃးဝႃႈဢႃႇယုင်ႇႁဝ်းၼၼ်ႉၼႆ ၵႂႃႇၸပ်းသႂ်ႇၵၼ်ၼၼ်ႉဢဝ်ၼႆ မၼ်းၶိုၼ်ႈၵႂႃႇ ပထမသၼ်ႇ တုတိယသၼ်ႇ တတိယသၼ်ႇ သတုတ်ႉထသၼ်ႇ။ ပေႃးဝႃႈထိုင်တီႈသတုတ်ႉထသၼ်ႇဢဝ်ၼႆ တူဝ်ႁဝ်းၼႆႉ ၸိုၼ်ႈသႂ်မႃး ၵႂႃႇယူႇဝႆႉၼႂ်းဢႃႇယုင်ႇ ၸႂ်ၼၼ်ႉ ၵႂႃႇယူႇဝႆႉၼႂ်းဢႃႇယုင်ႇ ဢေႇၵၵတႃႇထမ်ႇပၼႃႇၼႆ ၵႂႃႇသၢင်ႈဝႆႉၼႂ်းၼၼ်ႉ ၸႂ်ၼႆႉ မၼ်းၵႂႃႇလေႃးႁၢင်ႈဢႅဝ်ႇဢႅဝ်ႇ မၼ်းၵႂႃႇလေႃးသင်ဢိတ်း ၵႂႃႇယူႇဝႆႉၼႂ်းဢႃႇယုင်ႇဢၼ်လဵဝ်ၵူၺ်း။ လႄႈ လေႃးၵီႇ ၼႂ်းလေႃးၵီႇၼႆႉ မၼ်းၵႂႃႇၵပ်းၵၢႆႇႁၢင်ႈဢိတ်းဢဝ်ဢႃႈ။ မၼ်းႁဵတ်းၼၼ်ႁေလႄႈ ၸႂ်ၼႆႉ ၸိုၼ်ႈသႂ်ၵႂႃႇႁေ ၸင်ႇၶိုၼ်းၵူးၶဝ်ႈဝိပသၼႃႇ။ လၢႆးၵူးၶဝ်ႈဝိပသၼႃႇၼႆႉ တေလႆႈၶိုၼ်းမႃးႁၼ်ရုပ်ႈႁေ ၼၢမ်ႇႁေၼႆႉ ၸင်ႇမႃးႁၼ်တြႃးလႆႈ။ ၸင်ႇပေႃးမႃးႁၼ်ရုပ်ႈႁဝ်းၼႆႉ ႁဝ်းႁၼ်တြႃး ၼႃႈ။ ပေႃးႁဝ်းမႃးႁၼ်ရုပ်ႈ ႁဝ်းႁၼ်တြႃး။ တီႈလဵဝ် ႁဝ်းမႃးၼင်ႈ ႁဝ်းဢမ်ႇႁၼ်တူဝ်ႁဝ်းဢႃႈ၊ ႁဝ်းဢမ်ႇႁၼ်တူဝ်ႁဝ်း။ ၵွပ်ႈပိူဝ်ႈသင်ၼႆ ဢၼ်လပ်းသိင်ႇၼၼ်ႉ လပ်းဝႆႉၼႃႇ၊ မေႃးႁ ဢဝိၸ်ႉၸႃႇမေႃးႁၼၼ်ႉ လပ်းဝႆႉ လပ်းဝႆႉတူဝ်ႁဝ်းၼႆႉ ဢမ်ႇႁၼ်လႆႈ။ ၸင်ႇဝႃႈ ႁႂ်ႈၸႂ်ႁဝ်းပေႃးၼိမ် ႁႂ်ႈမၼ်းၸိုၼ်ႈသႂ်ၼၼ်ႉ ႁဝ်းတေလႆႈႁဵတ်းပၼ်ၵၢၼ်ၼၼ်ႉၼႆႉ။ ၶႅၼ်းၼႆႁႄလႄႈ ဢၼ်ပဵၼ် မၼ်းတူၺ်း တူၺ်းၵမ်းၼႆႉ မၼ်းပႆႇမေႃၶဝ်ႈၵၢၼ်ဝိပသၼႃႇ၊ ၽြႃးပဵၼ်ၸဝ်ႈတူၺ်းမၼ်းဝႆႉဢႃႈ။ ပေႃးၽြႃးပဵၼ်ၸဝ်ႈဢေႃႈၼႆ မၼ်းလႆႈထိုင်သတုတ်ႉထသၼ်ႇယဝ်ႉ၊ မၼ်းမေႃၵူးၶဝ်ႈဝိပသၼႃႇၼႆ ၽြႃးပဵၼ်ၸဝ်ႈၸင်ႇမႃးၽၢၼ်ႇမွၵ်ႇၼၼ်ႉႁဵဝ်ႈၵႂႃႇ။ ပေႃးၽၢၼ်ႇမွၵ်ႇႁဵဝ်ႈၵႂႃႇၼႆ မၼ်းၶိုၼ်းတူၺ်းၵႂႃႇ။ ၵမ်းၼႆႉ မၼ်းပိူင်ႈဢႃႈၼႃႇ၊ ဢၼ်ႁၢင်ႈလီၼၼ်ႉ မီးယဝ်ႉၼႆ မၼ်းတူၺ်း မၼ်းတူၵ်းၸႂ်ၵႂႃႇ။ ဢလူဝ်း မွၵ်ႇၼႆႉ သမ်ႉပေႃးႁဵဝ်ႇၵႂႃႇၼႆၼႆႉ မၼ်းတူၵ်းၸႂ်ၵႂႃႇ။ ဝၢႆးမၼ်းတူၵ်းၸႂ်ၼႆႉ မၼ်းတူၵ်းၸႂ် မၼ်းမႃးတူၺ်းတူဝ်မၼ်းၼၼ်ႉၼႃႇ။ ပေႃးမႃးတူၺ်းတူဝ်ၼႆႉ မၼ်းမႃးႁၼ်မၵ်ႉတြႃးၵမ်းလဵဝ်။ ပေႃးႁၼ်တြႃးၼႆႉ မၵ်ႉတြႃးၼႆႉ သုတ်းၼႆႉ ၽူဝ်ႇၽုတ်းၵႂႃႇ ပဵၼ်သေႃးတႃႇပၼ်ႇ။ သေႃးတႃႇပၼ်ႇၼႆႉ ပဵၼ်ၵႂႃႇ သတၵၢမ်ႇ ဢၼႃႇၵၢမ်ႇၼႆႉ ပဵၼ်ရႁၼ်းတႃႇၵႂႃႇ ယဝ်ႉၵၢၼ်ၵႂႃႇၵမ်းလဵဝ်။ မၼ်းငၢႆႈတႄႉၼႆၵေႃႈ မၢင်မဵဝ်းဝႃႈ ပေႃးပႃႇရမီႇပိူၼ်ႈၵႄႇၼၼ်ႉၼႃႇ။ ဢၼ်ၼႆႉ ၸင်ႇဝႃႈ တြႃးႁဝ်းလူဝ်ႇထွမ်ႇၼမ်ၼမ်ဢႃႈ။ ပေႃးၶိုၼ်းၵူးၶဝ်ႈဝိပသ်သၼႃႇၵႂႃႇၼႆ ၸႂ်ၼႆႉ ၶိုၼ်းထတ်းသၢင်တိၵ်းတိၵ်းၼႃႇ။ ပေႃးၵူးၶဝ်ႈဝိပသ်သၼႃႇၵႂႃႇ ၵမ်းၼႆႉ မႃးႁူႉလွင်ႈပဵၼ်လူႉ၊ လွင်ႈပဵၼ်လူႉၼႆႉၼႆႉ မႃးႁူႉၸၵ်း ဢၼ်ၽြႃးပဵၼ်ၸဝ်ႈႁေႃးပၼ် ဢႃႇရုင်ႇႁူၵ်းပႃး မိူၼ်မိူဝ်ႈဝႃး ၸဝ်ႈႁေႃးၵႂႃႇ မိူဝ်ႈဝႃးၼေႃႈ။ မိူဝ်ႈၶမ်ႈဝႃးတေႃႇႁေႃး ဢႃႇရုင်ႇႁူၵ်းပႃး ဢႃႇယတၼ 12 ထၢတ်ႈ 18 ၶၼ်ႇထႃႇႁႃႈပႃး ၼမ်ႉပႃး ထၢတ်ႈသီႇပႃးၼႆႉ မိူဝ်ႈၼႆႉတေမႃး ပေႃးႁဝ်းၶိုၼ်းၵူးၶဝ်ႈဝိပသ်သၼႃႇၵႂႃႇၼႆႉ ႁဝ်းတေလႆႈႁဵတ်းႁိုဝ်ၼႆ တေလႆႈႁူႉၸၵ်းဢႃႇရုင်ႇႁူၵ်းပႃး။ ဝႃႈၸွမ်းၸဝ်ႈဢႃႈ ႁဝ်းဝႃႈၵႂၢမ်းတႆးၵႂႃႇၼေႃႈ ဢဝ်မၼ်းပွင်ႇ ထၢတ်ႈၶၢမ်ႇ ထၢတ်ႈတေႃႇ ထၢတ်ႈပေႃႇ ထၢတ်ႈၶၢမ်ႇတႃ ထၢတ်ႈတေႃႇႁၢင်ႈ ထၢတ်ႈပေႃႇၸႂ် တႃ ႁၢင်ႈ ၸႂ်။ ပေႃးတေဢဝ်ပႃႇလိဝႃႈလႄႈ စၵ်ႉၶုထႃႇတု ရူႇပထႃႇတု ၵႃႇ စၵ်ႉၶုဝိၺႃႇၼထႃႇတုၼႆႉ ၸွင်ႇၶႂ်ႈဝႃႈပႃႇလိမၼ်း။ ပေႃးဝႃႈၸွင်ႇႁဝ်းသမ်ႉတေတွင်းလႆႈ၊ ပေႃးဢမ်ႇတွင်းလႆႈၼႆ ႁဝ်းဝႃႈၵႂၢမ်းတႆးယူဝ်းယူဝ်းၼၼ်ႉ မၼ်းတေတွင်းငၢႆႈၼႃႇ။ ႁဝ်းဝႃႈၵႂၢမ်းတႆးယူဝ်းယူဝ်း ပိူင်လူင်ႁဝ်းလူဝ်ႇပွင်ႇဝႆႉလႄႈ ႁၢင်ႈ တႃ ၸႂ်။ ၶိုၼ်းႁဝ်းတေလႆႈဢဝ်ၺၢၼ်ႇႁဝ်းဝူၼ်ႉၸွမ်းဢႃႈ။ သဵင် ႁူ ၸႂ်။ သဵင် ႁူ ၸႂ်။ ဢဝ်ၺၢၼ်ႇႁဝ်းဝူၼ်ႉၸွမ်း ပိူၼ်ႈမေႃးတၢင်းၼွၵ်ႈၼၼ်ႉ ႁဝ်းသမ်ႉမႃးတိူဝ်ႉႁူ ႁဝ်းသမ်ႉမႃးတိူဝ်ႉၸႂ်ႁဝ်း ၵေႃႈမႆႈတီႈႁူၼႆႉ ႁဝ်းဢမ်ႇႁူႉၼႆ။ ပေႃးမဵဝ်းလီၶႂ်ႈၸႃႉၵေႃႈ ႁဝ်းၵေႃႈၸႃႉၵမ်းလဵဝ်၊ ပေႃးမဵဝ်းလီၶႂ်ႈၶူဝ်ၵေႃႈ ႁဝ်းၵေႃႈၶူဝ်ၵမ်းလဵဝ်။ ၼၼ်ႉ ႁဝ်းဢမ်ႇမေႃဢဝ်ဢႃႈ။ ၽြႃးပဵၼ်ၸဝ်ႈၼႆႉ ဢဝ်မႃးပဵၼ်သၢင်ႈပဵၼ်သၢင်ႈၼႃႇ၊ မၼ်းပဵၼ်ဢိၺ်ႇၺ မိၺ်ႇၺ ၵူၺ်းၼႃႇ။ မၼ်းပဵၼ်ဢႃႇရုင်ႇတၢင်းၼွၵ်ႈမူတ်းမူတ်းၼႃႇ ၸိူဝ်းၼၼ်ႉ။ ႁၢင်ႈၵေႃႈပဵၼ်တၢင်းၼွၵ်ႈၵူၺ်း၊ သဵင်ၵေႃႈပဵၼ်တၢင်းၼွၵ်ႈၵူၺ်း။ ၵမ်းၼႆႉ မႃးထႅင်ႈ ဢၢႆ ၶူၼ်ၼင် ၸႂ်ႁူႉ၊ ဢၢႆ ၶူၼ်ၼင် ၸႂ်ႁူႉ။ ဢရသႃႇ တၢင်းၵိၼ် လိၼ်ႉသႂ် ၸႂ်ႁူႉ၊ တၢင်းၵိၼ် လိၼ်ႉသႂ် ၸႂ်ႁူႉ။ တုမ်ႉတိူဝ်ႉ တူဝ် ၸႂ်ႁူႉ၊ တုမ်ႉတိူဝ်ႉ တူဝ် ၸႂ်ႁူႉ။ ၼႆႉ ႁၢင်ႈ တႃ ၸႂ်ႁၼ်၊ သဵင် ႁူ ၸႂ်ငိၼ်း၊ ဢၢႆ ၶူၼ်ၼင် ၸႂ်ၼူမ်ၺႃး၊ တၢင်းၵိၼ် လိၼ်ႉသႂ် ၸႂ်ႁူႉ။ ၵိူဝ်ၸၢင်ႇၵိူဝ်ၸဵမ် ၸွင်ႇမႅၼ်ႈ။ ႁဝ်းၵိၼ် တၢင်းၵိၼ်ၵေႃႈ ႁဝ်းတူၺ်းပၼ်ၵေႃႈ မၼ်းပဵၼ်တြႃးမူတ်းမူတ်းဢႃႈ။ ၵမ်းၼႆႉ မႃးတုမ်ႉတိူဝ်ႉတူဝ်ႁဝ်း ဢုတုၼၼ်ႉၼႃႇ ဢၼ်ႁဝ်းၼုင်ႈၽႃႈၸိူဝ်းၼႆႉၵေႃႈၼႆ ႁဝ်းဝႃႈ မႃးတုမ်ႉတူဝ်ႁဝ်း တုမ်ႉတိူဝ်ႉတူဝ်ႁႄ တူဝ်ႁႄ ၸႂ်ႁူႉ။ ၵမ်းၼႆႉသမ်ႉ ႁႃႈဢၼ်၊ ပေႃးဝႃႈႁႃႈဢၼ်ၼႆႉ မၼ်းပေႃႇၼႆ သမ်ႉမႃးပေႃႇတီႈၸႂ်၊ ၸႂ်ဝူၼ်ႉ ၸႂ်ၵႅမ်ႇၼႆႉ ဢၼ်ၼႆႉၼႆႉ ၵႃႈၼႆႉ တေသၢင်ႈလၢင်းပၼ်လွင်ႈၸႂ်ဢိတ်းၼိုင်ႈ။ ပိၼ်ႇၸတွႃႇရဝုတ်ႉသၢၼ်းဝႃႈ ၸႂ်ႁဝ်းၼႆႉၼႆႉ ပေႃးတင်းတႃလႄႈၸႂ်ၼႆႉ မႃးတုမ်ႉၵၼ် ပေႃးၼႆၼႆႉ ၸႂ်ႁဝ်းၼႆႉ ပဵၼ်ၵႂႃႇ 17 ၵမ်းဢႃႈ။ ၼႆႉ မၼ်းၵႂၢင်ႈၼႆႉ ႁၢင်ႈလႄႈတႃ မႃးတုမ်ႉၵၼ် ပဵၼ်ၵႂႃႇ 17 ၵမ်း။ 17 ၵမ်းၼႆႉ ပဝိၺ်ႇၸိတ်ႉ ပဵၼ်သၢမ်ၵမ်း။ ယၢမ်းမိူဝ်ႈၽွင်းတုမ်ႉတိူဝ်ႉသႂ်ႇၼၼ်ႉ ပဵၼ်ၸႂ်သၢမ်ၵမ်း။ ပိၼ်ႇၸတွႃႇရဝုတ်ႉသၢၼ်း ၸႂ်ႁပ်ႉၶၢမ်ႇဢႃႇရုင်ႇ၊ ၸၵ်ႉၶုဝိၺ်ႇၺႃႇၼၼႆႉ ၸႂ်ႁူႉ၊ တမ်ႇပတိတ်ႉသႆး တၼ်ႇတိရၼ ဝုတ်ႉထေႃးဝႃႈ ၸဝၼၼႆႉ ပဵၼ်ၵႂႃႇ 17 ၵမ်းဢႃႈ။ ဢုပမႃႇ ႁဝ်းႁၼ်ၵႂႃႇႁၢင်ႈဢၼ်ၼိုင်ႈယဝ်ႉၼႆႉ ပေႃးႁၼ်ၵႂႃႇၼႆႉ တႃႁဝ်း ႁၢင်ႈလႄႈတႃၼႆႉ မႃးတုမ်ႉတိူဝ်ႉၵၼ်ၼႆႉ ၸႂ်ပဝုၼ်ႇသိၵ်ႈၼၼ်ႉ ဢွၵ်ႇမႃးသၢမ်ၵမ်း။ ၵမ်းၼႆႉ ၸႂ်ႁပ်ႉၶၢမ်ႇၶူဝ်းၶွင် ၸႂ်ႁပ်ႉၶၢမ်ႇၶူဝ်းၶွင် ၸႂ်ထတ်းသၢင်ၶူဝ်းၶွင် ၸႂ်ထတ်းသၢင်ၶူဝ်းၶွင်။ ၵမ်းၼႆႉ ပေႃးမဵဝ်းလီၶႂ်ႈလႆႈၼႆၵေႃႈ မၼ်းၶႂ်ႈလႆႈဢႃႈ၊ ပေႃးမဵဝ်းဢမ်ႇလီၶႂ်ႈလႆႈၼႆၵေႃႈ မၼ်းဢမ်ႇၶႂ်ႈလႆႈၼႆ မၼ်းထတ်းသၢင် ၸႂ်ထတ်းသၢင်ၶူဝ်းၶွင်။ ၵမ်းၼႆႉၼႆႉ ပဵၼ်ၵႂႃႇၵႃႈႁိုဝ်လႃႇၼႆ ပဵၼ်ၵႂႃႇၸဵတ်းၵမ်း။ တင်းၸဝၼၼႆႉ ပဵၼ်ၵႂႃႇ 17 ၵမ်းဢႃႈ ၼႃႈ ၼႂ်းလိၵ်ႈၼႆႉႁေႃး။ ၵမ်းၼႆႉ ႁဵတ်းသင်ၼႆ ပေႃးပဵၼ်ၵႂႃႇယဝ်ႉ 17 ၵမ်းယဝ်ႉၼႆ ႁၢင်ႈဢၼ်ႁဝ်းႁၼ်ၸပ်းၸႂ်ႁဝ်းၼၼ်ႉ လူႉဢႃႈ။ ၽြႃးပဵၼ်ၸဝ်ႈႁေႃးထိုင်တၢၼ်ႇၼႆႉဢႃႈ လူႉပႅတ်ႈယဝ်ႉ ဢမ်ႇမီးဢႃႈ ႁၢင်ႈၼၼ်ႉ။ မၢၵ်ႇတီႈၽၵ်းတူတႃႁဝ်းၼၼ်ႉ ဢၼ်ႁဝ်းႁၼ်ၼၼ်ႉၼႆ လူႉပႅတ်ႈ။ ၵမ်းၼႆႉ ႁိုင်မႃးၼႆ မႃးႁူဝ်ၸႂ်ႁဝ်း ၶိုၼ်းၶုၵ်းၸႂ်လႆႈဢႃႈ။ ၵႃႈၼၼ်ႉၼၼ်ႉ ႁဵတ်းႁႂ်ႈဝႃႈ ၸႂ်ၶိုၼ်းၵျိူဝ်းဢိူင်ႇဝႃႈ မိူၼ်ၼင်ႇဝူဝ်းၵိၼ်ယိူဝ်ႈဢိမ်ႇႁေ မၼ်းၶိုၼ်းၵျိူဝ်းဢိူင်ႇဝႃႈ။ ပေႃးၶိုၼ်းၶုၵ်းၸႂ်လႆႈ ၸႂ်ၼႆႉၶိုၼ်းဝူၼ်ႉဢႃႈ။ ပေႃးၶိုၼ်းဝူၼ်ႉဢႃႈ ၶိုၼ်းထတ်းသၢင် ထတ်းသၢင်ၼႆ ပေႃးၶိုၼ်းၵႂႃႇၶုၵ်းၸႂ်လႆႈၼႆ မၼ်းၶိုၼ်းၽေႃႇၸိုဝ်ႈၽေႃႇသဵင်လၢတ်ႈဢွၵ်ႇမႃး ၸႂ်ႁဝ်း ၸႂ်ႁဝ်း။ ဢၼ်ၼႆႉႁဝ်း ပေႃးႁဝ်းလႆႈထွမ်ႇဢၼ်ၼႆႉၼႆ မၼ်းလိုၵ်ႉၼႃႇ ဢၼ်ၼၼ်ႉၼႆ ၸဝ်ႈၵေႃႈဢဝ်ၵႅပ်ႈမႃးႁေႃးဝႆႉ။ ပေႃးဝႃႈႁဝ်းႁၼ်ယဝ်ႉၵမ်းၼိုင်ႈယဝ်ႉၼႆ ဢုပမႃႇ ႁဝ်းႁၼ်ဝႆႉမိူဝ်ႈဝႃးၵွၼ်ႇၼႆ ႁဝ်းၶိုၼ်းၶုၵ်းၸႂ်လႆႈဢမ်ႇမီးဢႃႈ။ ဢုပမႃႇ ၼႂ်ၼႆႉ ႁဝ်းယၢမ်ႈၵိၼ်သင် ႁဝ်းႁဵတ်းသင် ႁဵတ်းသင်ၼႆ ယူႇၵမ်းမႃးၼႆ တၢၼ်ႇတၢၼ်ႇမၼ်း ႁဝ်းမႃးၼင်ႈၵၢၼ်ၼႆ ဢမ်ႇၶိုၼ်းၶုၵ်းၸႂ်လႆႈဢႃႈ၊ ဢမ်ႇၶိုၼ်းဢွၵ်ႇမႃးႁႃႉ။ ၼၼ်ႉမၼ်းပဵၼ်မႃးႁူဝ်ၸႂ်ဢႃႈ၊ မၼ်းဢမ်ႇၸႂ်ႈၽၵ်းတူတႃဢႃႈ။ ႁဝ်းတေလႆႈၶိုၼ်းဢဝ်ၺၢၼ်ႇႁဝ်းမႃးတူၺ်းပၼ်တီႈႁူဝ်ၸႂ်ဢႃႈ။ ဢႃႇယုင်ႇႁူၵ်းပႃးၼႆႉ ဢႃႇယုင်ႇတႃ ဢႃႇယုင်ႇႁူ ဢႃႇယုင်ႇၶူႈၼင် ဢႃႇယုင်ႇလိၼ်ႉ ဢႃႇယုင်ႇတူဝ် မၼေႃး ႁူဝ်ၸႂ် တေလႆႈၶိုၼ်းမႃးတူၺ်းတီႈႁူဝ်ၸႂ်ႁဝ်းဢႃႈ။ ၸႂ်ႁဝ်းၼႆႉ မၼ်းတေလၢတ်ႈဢွၵ်ႇမႃး ဝူၼ်ႉတူၺ်းၸႂ်ႈဢမ်ႇၸႂ်ႈ။ ပေႃးႁဝ်းၶိုၼ်းမႃးႁူႉဢေႃႈၼႆ ဢၼ်ၵဝ်လႆႈ ပေႃးဝႃႈမၼေႃးႁူဝ်ၸႂ်ႁဝ်းလၢတ်ႈယဝ်ႉၼႆ ႁဝ်းႁဵတ်းႁိုဝ်ၼႆ ဢေႃႈ ၸႂ်ၼႆႉမၼ်းလၢတ်ႈဢွၵ်ႇမႃးၼႆ ႁဝ်းတေလႆႈထတ်းသၢင်ၵၼ်ၼၼ်ႉၼႃႇ။ မၼ်းလၢတ်ႈဢွၵ်ႇမႃးၵွပ်ႈသင် မၼ်းလၢတ်ႈဢွၵ်ႇ ဢၼ်ပူၼ်ႉမႃးၼၼ်ႉၵေႃႈ ယၢမ်ႈၵပ်းၵၢႆႇဝႆႉ တွင်းပွင် ဢုပမႃႇ လၢတ်ႈငၢႆႈငၢႆႈ ႁဝ်းဝႃႈ ၼႂ်ၼႆႉ ႁဝ်းၵိၼ်ၽၵ်းသင် ၵၢင်ၶမ်ႈမႃး ၶိုၼ်းၶုၵ်းၸႂ်လႆႈ ၸွင်ႇၸႂ်ႈ။ ႁဝ်းၶိုၼ်းၵႂႃႇၶုၵ်းၸႂ်လႆႈၼၼ်ႉ ႁဵတ်းသင်လႃႇ၊ မၼ်းပဵၼ်ဢတိတ်ႈဢႃႈ၊ မၼ်းယၢမ်ႈၵပ်းၵၢႆႇမႃး ၼၼ်ႉပဵၼ်ဢတိတ်ႈဢႃႈ။ ဢၼ်ၶုၵ်းၸႂ်လႆႈၼႆႉ ပဵၼ်ပိတ်ႉၸုပၢၼ်ႇဢႃႈ၊ မၼ်းပဵၼ်ပိတ်ႉၸုပၢၼ်ႇဢႃႈ၊ ပဵၼ်မၼေႃးႁူဝ်ၸႂ် ၶိုၼ်းၶုၵ်းၸႂ်လႆႈ ႁႂ်ႈဝူၼ်ႉ ႁႂ်ႈလၢတ်ႈၵႂႃႇ။ ႁဝ်းသမ်ႉဢဝ်ၺၢၼ်ႇတူၺ်းမၼ်း၊ ပေႃးၸႂ်ႁဝ်းလၢတ်ႈၼႆ ႁဝ်းသမ်ႉပေႃးလုၵ်ႉၵႂႃႇႁဵတ်းဢႃႈ ၵမ်းၼႆႉ။ ပေႃးထုၵ်ႇလီလၢတ်ႈသင်ၵေႃႈ ႁဝ်းလၢတ်ႈႁႄ၊ ပေႃးႁဝ်းလုၵ်ႉၵႂႃႇႁဵတ်းၵေႃႈ ႁဝ်းၶႂ်ႈလူဝ်ႇႁဵတ်းသင်ၵေႃႈ ႁဝ်းၵႂႃႇႁဵတ်းႁႄၼႆ။ မၼ်းပဵၼ်ဝႆႉၸိူင်ႉၼၼ်ၼႃႇ ၸႂ်ႁဝ်းၼႃႇ။ ဢၼ်ၼႆႉ ပေႃးႁဝ်းႁူႉလွင်ႈပၢႆးၸႂ်ႁဝ်း ဢၼ်ၼႆႉၼႆႉ မၢႆၼိုင်ႈၼႆႉ ပဵၼ်တႃၽၵ်းတူ၊ မၢႆသွင် ပဵၼ်ၽၵ်းတူႁူဝ်ၸႂ်။ ႁဵတ်းၼၼ်ၵေႃႈ ဢမ်ႇၼၼ်ၵေႃႈ ပဵၼ်ၽၵ်းတူႁူ မၢႆၼိုင်ႈ၊ မၢႆသွင်ၼႆႉ ပဵၼ်ၽၵ်းတူႁူဝ်ၸႂ်၊ ဢမ်ႇၼၼ်ၵေႃႈ ပဵၼ်ၽၵ်းတူၶူႈၼင် မၢႆသွင် ၽၵ်းတူႁူဝ်ၸႂ်၊ ဢမ်ႇၼၼ်ၵေႃႈ ပဵၼ်ၽၵ်းတူလိၼ်ႉ ၽၵ်းတူႁူဝ်ၸႂ်။ ႁဝ်းယၢမ်ႈၵိၼ်သင်ၼႆ မၼ်းၶိုၼ်းတွင်းၶိုၼ်း။ ႁဝ်းတေလႆႈမႃးဢဝ်တီႈႁူဝ်ၸႂ်ႁဝ်းၼၼ်ႉၼႆ ပႂ်ႉႁူႉပၼ်ၵၼ်ၼၼ်ႉၼႃႇ။ မၼေႃးတေႃႇရဝုတ်ႉသၢၼ်းၼၼ်ႉၼႃႇ ၽၵ်းတူတႃၽုၺ်ႇယဝ်ႉ ပေႃးႁိုင်မႃး ၽၵ်းတူႁူဝ်ၸႂ်ၶိုၼ်းၽုၺ်ႇဝႃႈ။ မၼ်းႁေႃးဝႆႉၸိူင်ႉၼႆဢႃႈ၊ မၼ်းႁူႉယၢပ်ႇမႃးၵႃႈၼႆႉၼေႃႈ။ ပေႃးႁဝ်းႁူႉၸိူင်ႉၼၼ်မႃးၼႆ ပေႃးဝႃႈၸႂ်ႁဝ်းဝူၼ်ႉမႃးၼႆ ႁဝ်းမီးသတိၼိူဝ်ႁဝ်း ၸႂ်ႁဝ်းဝူၼ်ႉၵမ်းလဵဝ်။ ဢေႃႈ ဢၼ်ၼႆႉ ႁူဝ်ၸႂ်ၵဝ်ဝူၼ်ႉဢေႃႈၼႆ ႁူဝ်ၸႂ်ၵဝ်လၢတ်ႈမႃးၼႆ ႁဝ်းမႃးတူၺ်းပၼ်တီႈႁူဝ်ၸႂ်ႁဝ်း ႁူႉပၼ်တီႈႁူဝ်ၸႂ်ႁဝ်းတိၵ်းတိၵ်းၼႆ ၵမ်းၼႆႉ ႁဝ်းၶႂ်ႈပွင်ႇၸႂ်မႃး။ ၸဝ်ႈလႆႈလဵပ်ႈႁဵၼ်းမႃး လိၵ်ႈဢၼ်ၼႆႉၼႆႉ မၼ်းငၢႆႈငၢႆႈ လႄႈ ထုၵ်ႇဢေႇၽူဝ်းႁေ တူၺ်းတႄႉတႄႉဝႃႈဝႃႈ ၸွင်ႇႁူႉဢႃႈ။ တူၺ်းဢမ်ႇတူၺ်းလၢႆလၢႆၼႃႇ၊ တူၺ်းယဝ်ႉထတ်းသၢင် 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 ၸွင်ႇမေႃၶႆႈမႃးၼႆ။ မၼ်းပဵၼ်ပၢႆးၸႂ် မၼ်းႁူႉယၢပ်ႇၼႃႇလႃႈ။ ၸႂ်ဝူၼ်ႉၸႂ်ၵႅမ်ႇၼႆႉ မၼ်းႁူႉယၢပ်ႇၼႃႇ ၸႂ်ဝူၼ်ႉၼႆႉ မၼ်းႁႅင်းႁူႉယၢပ်ႇၼႃႇလႃႈ။ ဢၼ်ၼႆႉ မၼ်းပဵၼ်ၸႂ်ဝူၼ်ႉ ဢႃႇရုင်ႇႁူၵ်းပႃး ဢႃႇယတၼ 12 ထၢတ်ႈ 18 ၼႆႉ ဢၼ်ထၢတ်ႈ 18 ၼၼ်ႉ မိူၼ်ၼင်ႇဝႃႈၼၼ်ႉၼႃႇ တႃၼႆႉသၢမ်ဢၼ် ႁူၼႆႉသၢမ်ဢၼ် ၶူႈၼင်သၢမ်ဢၼ် လိၼ်ႉသၢမ်ဢၼ် တူဝ်သၢမ်ဢၼ် ၸႂ်ဝူၼ်ႉသၢမ်ဢၼ် ပဵၼ်ဝႃႈၵေႃႈ ပေႃး 18 ၼႆႉ ၵမ်းၼႆႉ ႁဝ်းလူဝ်ႇႁႂ်ႈပေႃးပွင်ႇငၢႆႈၼၼ်ႉၼႆႉ ထၢတ်ႈၶၢမ်ႇ ထၢတ်ႈတေႃႇ ထၢတ်ႈပေႃႇ။ ထၢတ်ႈၶၢမ်ႇၼႆႉပဵၼ်တႃ၊ ထၢတ်ႈၶၢမ်ႇၼႆႉပဵၼ်ႁူ၊ ထၢတ်ႈၶၢမ်ႇပဵၼ်ၶူႈၼင်၊ ထၢတ်ႈၶၢမ်ႇပဵၼ်လိၼ်ႉ၊ ထၢတ်ႈၶၢမ်ႇပဵၼ်တူဝ် ႁူဝ်ၸႂ် ႁူၵ်းတီႈ ၼႆႉပဵၼ်တၢင်းၼႂ်း။ ၵမ်းၼႆႉ ဢၼ်တၢင်းၼွၵ်ႈမႃးသမ်ႉ ႁၢင်ႈမႃးတုမ်ႉသႂ်ႇ သဵင်မႃးတုမ်ႉသႂ်ႇ ဢၢႆမႃးတုမ်ႉသႂ်ႇ ဢရသႃႇမႃးတုမ်ႉသႂ်ႇ တူဝ်ႁဝ်းမႃးတုမ်ႉသႂ်ႇ ၸႂ်ဝူၼ်ႉ မၼ်းႁဵတ်းၼႆ။ ပေႃးႁဝ်းပွင်ႇၸႂ်ႁႃတြႃး ႁဝ်းမႃးႁႃတြႃး ႁႃဢၼ်ၼႆႉဢႃႈ ႁဝ်းႁႃဢၼ်ၼႆႉ လွင်ႈၸႃႉ ဢၼ်ၼႆႉမၼ်းပဵၼ်ပၢႆးၸႂ်။ ၵမ်းၼႆႉ ႁဝ်းမႃးတူၺ်းၶၼ်ႇထႃႇ ၶၼ်ႇထႃႇၼၼ်ႉ ၸဝ်ႈၼႆႉၼႄၵႂႃႇၼႂ်းတွင်းလႆႈမူတ်းယဝ်ႉယဝ်ႉ။ ဝႃႈတူၺ်းလူး ၶၼ်ႇထႃႇႁႃႈပႃး ဝႃႈတူၺ်းလူး ယၢင်ႇလၢႆလၢႆ။ ၸဝ်ႈၼႆႉ ပေႃးၵွၵ်းၼႆႉ တမ်းၼႄၼႄၼႆႉ ၼႆႉပဵၼ်ၶၼ်ႇထႃႇၼႃႇ ၼႆႉမၼ်းၼႄၼႆႉ။ ႁဵတ်းသင်ပေႃးသွၼ်ဢဝ် ႁဵတ်းသင်ပေႃးဢမ်ႇတွင်းဢႃႈ။ ၶၼ်ႇထႃႇႁဝ်းၼႃႇ ၶၼ်ႇထႃႇၼႆႉ ၶၼ်ႇထႃႇၼႆႉ ပဵၼ်ၽီတၢႆဢႃႈ။ ရူႇပၶၼ်ႇထႃႇ တွင်းႁိုဝ် ဝႃႈတူၺ်းလူး။ ၵႆႉဝႃႈ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ။ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ။ ရူႇပၶၼ်ႇထႃႇ ပဵၼ်ဝၢၼ်ႇၶဝ်ႈ ဝႃႈလူး။ ဝေႇတၼႃႇၶၼ်ႇထႃႇ ပဵၼ်မဵတ်ႉၶဝ်ႈ၊ သၺ်ႇၺႃႇၶၼ်ႇထႃႇ ပဵၼ်ၽၵ်း၊ သင်ႇၶႃႇရၶၼ်ႇထႃႇ ပဵၼ်ၵူၼ်းႁုင်ၽၵ်း၊ ဝိၺ်ႇၺႃႇၼၶၼ်ႇထႃႇ ပဵၼ်ၵူၼ်းၵိၼ်ၽၵ်း။ ႁဝ်းၵိၼ်ၶဝ်ႈၼႆႉ ၶၼ်ႇထႃႇႁႃႈပႃးၵိၼ်ၼႃႇ။ ၵဝ်ၵိၼ်ၶဝ်ႈဢမ်ႇမီး ၶၼ်ႇထႃႇႁႃႈပႃးၵိၼ်ၼႃႇ။ ပေႃးႁဝ်းတေၵႂႃႇၵိၼ်ၶဝ်ႈယဝ်ႉၼႆ ၸႂ်ပိင်ႇၺႃႇၼၼ်ႉႁူႉ၊ ပေႃးပိူၼ်ႈတွႆႇတွင်းတွင်း ႁဝ်းၵႂႃႇၵိၼ်ၶဝ်ႈၼႆ ၸႂ်ၼၼ်ႉႁူႉ။ ပေႃးဝႃႈႁဝ်းၵႂႃႇၼင်ႈယဝ်ႉၼႆ ႁဝ်းတူၺ်းသင်မၼ်းတၢင်း၊ ႁဝ်းတူၺ်းၽၵ်း။ ပေႃးတူၺ်းၽၵ်းယဝ်ႉၼႆ ၼၼ်ႉပဵၼ်ဢီႈသင်၊ ဝိၺ်ႇၺႃႇၼၶၼ်ႇထႃႇ မေႃတူၺ်းၽၵ်း။ မၼ်းမေႃတူၺ်းပၼ်ၵူၺ်း မၼ်းမေႃတွင်ႉမႆႈ။ ဢၼ်ပေႃးတူၺ်းၵႂႃႇတူၺ်းမႃးၼႆ ၸႂ်ဢၼ်တွင်းၼၼ်ႉ ဝိၺ်ႇၺႃႇၼၶၼ်ႇထႃႇၼၼ်ႉ ၼႆႉပဵၼ်ၽၵ်းၶဵဝ် ၼႆႉပဵၼ်ၼိူဝ်ႉ ၼႆႉပဵၼ်ပႃ ၼႆႉပဵၼ်သူမ်ႈပဵၼ်ၸဵမ်းၼႆ ဢၼ်တူၺ်းၽၵ်းၼၼ်ႉ ၸႂ်မၼ်း မၼ်းလူႉယဝ်ႉဢႃႈ။ ၸႂ်တွင်းၼၼ်ႉ လၢတ်ႈဢွၵ်ႇမႃး၊ ၶၼ်ႇထႃႇတွင်းၼၼ်ႉ လၢတ်ႈဢွၵ်ႇမႃး။ ၼႆႉပဵၼ်ၽၵ်းၶဵဝ် ဢမ်ႇတွင်းဢႃႈ၊ ၼႆႉပဵၼ်ၼိူဝ်ႉပဵၼ်ပႃ ဢမ်ႇတွင်းဢႃႈ၊ ၼႆႉပဵၼ်တဝ်းတမ် ၼႆႉပဵၼ်ၼိူဝ်ႉသူမ်ႈ ၼႆႉဢမ်ႇတွင်းဢႃႈ။ တင်းဢၼ်ၵႂႃႇတူၺ်းပၼ် ဢွၼ်တၢင်းၶၼ်ႇထႃႇၼၼ်ႉ မၼ်းဢမ်ႇၸႂ်ႈဢၼ်လဵဝ်ၵၼ်။ ၼၼ်ႉလူႉႁႄ ၶၼ်ႇထႃႇ သၺ်ႇၺၶၼ်ႇထႃႇၼၼ်ႉ ဢွၵ်ႇမႃး။ ပေႃးဝႃႈ သၺ်ႇၺၶၼ်ႇထႃႇဢွၵ်ႇမႃး ဢေႃႈ ၼႆႉမၼ်းပဵၼ်ၼိူဝ်ႉ ဝႃႈၼႆ ဝေႇတၼႃႇၶၼ်ႇထႃႇၼၼ်ႉ တွင်ႉမႆႈဢႃႈ။ ပေႃးဝေႇတၼႃႇၶၼ်ႇထႃႇၼၼ်ႉ တွင်ႉမႆႈၼႆ မၼ်းသမ်ႉမေႃၵွၼ်ႉ သမ်ႉၸႂ်ႉသင်ႇၶႃႇရၶၼ်ႇထႃႇၵွၼ်ႉဢႃႈ။ ပေႃးသင်ႇၶႃႇရၶၼ်ႇထႃႇၶႂ်ႈၵွၼ်ႉၼႆ မႃးသူၼ်းၸႂ်ၵေႃႈ မႆႈတူဝ်ႁဝ်းၵွၼ်ႉ။ ၸွင်ႇဢၢပ်ႈတီႈပွင်ႇၼႄႇ။ ၶၼ်ႇထႃႇႁႃႈပႃးၵိၼ်ၶဝ်ႈဢႃႈ။ ပေႃးဝႃႈႁဝ်းၵႂႃႇတူၺ်းၽၵ်းၼႆ ပဵၼ်ဝိၺ်ႇၺႃႇၼၶၼ်ႇထႃႇ။ ၸႂ်ႁူႉဝႃႈပဵၼ်ၽၵ်း ၼေႃႈ ၼိူဝ်ႉပႃဝႃႈသင် သိင်ႇၸႃႉၵႂႃႇ ဢၼ်ၼႆႉ ၸဵမ်းသူမ်ႈၶူမ်ၽၢတ်ႇၼၼ်ႉ ပဵၼ်သၺ်ႇၺၶၼ်ႇထႃႇ။ ဢၼ်တူၺ်းၽၵ်းၼၼ်ႉ ပဵၼ်ဝိၺ်ႇၺႃႇၼၶၼ်ႇထႃႇ ဢႃႇယုင်ႇလႄႈၽၵ်း ဢဝ်ဢႃႇယုင်ႇလႄႈၸႂ် ပဵၼ်ဝိၺ်ႇၺႃႇၼၶၼ်ႇထႃႇ။ ႁႂ်ႈႁဝ်းႁူႉၸႂ်ဢၼ်ၼႆႉ ယၢပ်ႇဢႃႈယၢပ်ႇဢႃႈ။ ဝိၺ်ႇၺႃႇၼၶၼ်ႇထႃႇ မၼ်းႁဵတ်းသင်ၼႆ မၼ်းပဵၼ်မႄႈလႄႈသြႃႇ လႅၼ်ႁဝ်းတင်းဝၼ်းတင်းဝၼ်းဝႃႈ။ မၼ်းပဵၼ်ၶၼ်ႇထႃႇၽၢမ်းတႃဝႃႈၼႆ။ မၼ်းတၢင်ႇၸိုဝ်ႈတၢင်ႇသဵင်ၼႆ ၽၢမ်းတႃႁဝ်းဢႃႈ ၶၼ်ႇထႃႇၼႆႉ။ ၼႆႉ မၼ်းလိုၵ်ႉလမ်ႇတၼ်းၼႆႉ။ ပေႃးဝႃႈမၼ်းၵႂႃႇတူၺ်းယဝ်ႉၼႆ ဢၼ်ပဵၼ်လွင်ႈတွင်းဝႃႈ ၼိူဝ်ႉပႃၼၼ်ႉ ၶၼ်ႇထႃႇၼၼ်ႉႁူႉ။ ပေႃးၶၼ်ႇထႃႇၼၼ်ႉႁူႉၼႆ လူႇပႅတ်ႈ ဝေႇတၼႃႇၶၼ်ႇထႃႇၼႆႉ ၼႆႉမၼ်းမႅၼ်ႈထၢတ်ႈၵဝ် ဢၼ်သူမ်ႈၼႆႉ ၵဝ်ၵဵၵ်ႈၼႆ ၼၼ်ႉပဵၼ်ဝေႇတၼႃႇ။ ၵဵၵ်ႈသူမ်ႈ ၵဵၵ်ႈၸဵမ်း ၵဵၵ်ႈၽဵတ်း ၸိူဝ်းၼႆႉ ပဵၼ်ဝေႇတၼႃႇၶၼ်ႇထႃႇ။ မၼ်းဢမ်ႇၸႂ်ႈသဵင်ႇၺႃႇ။ ၶိုၼ်းဝူၼ်ႉတူၺ်းလီလီ ဢၼ်တွင်းၽၵ်းၼၼ်ႉ ဢမ်ႇၸႂ်ႈဢႃႈ၊ ဢၼ်မၵ်ႉၼၼ်ႉ ပဵၼ်သင် ဝေႇတၼႃႇ။ ၸွင်ႇၸႂ်ႈ။ လူဝ်ႇ ၵဝ်မၵ်ႉဢဝ်မႃး ဢၼ်ၼႆႉ ၵဝ်မၵ်ႉသူမ်ႈဢိူဝ်ႈ ၵဝ်မၵ်ႉမၢၵ်ႇၽဵတ်းဢႃႈ၊ မၼ်းဢမ်ႇၸႂ်ႈသဵင်ႇၺႃႇၼၼ်ႉၼႃႇ၊ မၼ်းပဵၼ်ဝေႇတၼႃႇ။ ၵမ်းၼႆႉ ပေႃးဝေႇတၼႃႇၼႆႉ ဢၼ်မၼ်းတွင်ႉမႆႈ ဢၼ်မၼ်းမၵ်ႉၼႆႉ မၼ်းသမ်ႉဢမ်ႇမေႃၵွၼ်ႉ၊ သမ်ႉပဵၼ်သင်ႇၶႃႇရၶၼ်ႇထႃႇ ၸႂ်ၼၼ်ႉ ၸႂ်ႉၵွၼ်ႉၼႃႇ၊ ၶဝ်ၵေႃႈသမ်ႉဢမ်ႇမေႃၵွၼ်ႉ။ ၵမ်းၼႆႉ ၸႂ်ၼၼ်ႉ သမ်ႉမႃးၸႂ်ႉတူဝ်ၵွၼ်ႉၼႃႇ။ ၸွင်ႇၸႂ်ႈ။ ၶၼ်ႇထႃႇႁႃႈပႃးၼႆႉ ပဵၼ်ၶၼ်ႇထႃႇႁႃႈပႃးၵိၼ်ၶဝ်ႈ၊ ပေႃးႁဝ်းၵိၼ်ၶဝ်ႈ ႁဝ်းတူၺ်းၶၼ်ႇထႃႇၵိၼ်ၼႆႉ ဢမ်ႇၵိၼ်လႆႈၼမ်သေ မၼ်းပဵၼ်ၼႆ ဢဝ်ၶၼ်ႇထႃႇဢၼ်ၼိုင်ႈ ယဝ်ႉၶၼ်ႇထႃႇဢၼ်ၼိုင်ႈ ၶၼ်ႇထႃႇႁဵတ်းၼႆ ၵိၼ်ၶဝ်ႈယႅမ်ႉႁူၸုပ်ႉၸုပ်ႉၵေႃႈ ဢမ်ႇႁူႉတီႈပွင်ႇမၼ်းၼႃႇ၊ ဢမ်ႇႁူႉတီႈပွင်ႇမၼ်းၼႃႇ၊ ၸၢင်ၵေႃႈဢမ်ႇႁူႉ ၸဵမ်းၵေႃႈဢမ်ႇႁူႉဢႃႈ။ ၶဝ်လႅၵ်ႈလၢႆႈၵၼ်ၼႆ ၵိၼ်ၵၼ်ၼႃႇ ဢၼ်ၼိုင်ႈဢၼ်ၼိုင်ႈၵေႃႈ ၶၼ်ႇထႃႇႁႃႈပႃးၼႆႉ။ ၵမ်းၼႆႉ ၶဝ်ၸိူဝ်းၼႆႉ သမ်ႉပဵၼ်ဢီႈသင်လႃႇၼႆ သမ်ႉပဵၼ်ၽီတၢႆၵမ်းၼႆႉ။ ဢမ်ႇၸႂ်ႈပိူၼ်ႈဢဝ်ႁဝ်းတၢႆ ၶၼ်ႇထႃႇၼႆႉ ဢဝ်ႁဝ်းတၢႆၵူၺ်းဢႃႈ။ ၵေႃႈ ရူႇပၶၼ်ႇထႃႇ ပဵၼ်ၽီတၢႆၵေႃႉၼိုင်ႈ တူဝ်ႁဝ်းၼႆႉ၊ ဝေႇတၼၶၼ်ႇထႃႇ ၽီတၢႆၵေႃႉၼိုင်ႈ၊ တႄႇၺၶၼ်ႇထႃႇ ၽီတၢႆၵေႃႉၼိုင်ႈ၊ သင်ႇၶႃႇရၶၼ်ႇထႃႇ ၽီတၢႆၵေႃႉၼိုင်ႈ၊ ဝိၺၢၼ်ႇၼၶၼ်ႇထႃႇ ၽီတၢႆၵေႃႉၼိုင်ႈ၊ ၽီတၢႆႁႃႈၵေႃႉ။ ၶၼ်ႇထႃႇႁႃႈပႃး ၽီတၢႆႁႃႈဢၼ်။ ၸင်ႇဝႃႈ ႁဝ်းၼင်ႈတူၺ်းၵၢၼ်ၼႆႉ ႁဝ်းတေလႆႈတူၺ်းၶၼ်ႇထႃႇႁဝ်း။ ၶၼ်ႇထႃႇႁဝ်းၼႆႉ လႅၼ်ႈပေႃးတၼ်းၼမ်ဢႃႈ၊ လႅၼ်ႈဝႆႉတင်းဝၼ်းတင်းဝၼ်း ဢမ်ႇလိုမ်းသဝ်း။ တူဝ်ႁဝ်းၼႆႉ မၼ်းမိူၼ်ႁွင်ႈၼမ်ႉ၊ ၶၼ်ႇထႃႇႁဝ်းၼႆႉ မိူၼ်ၼမ်ႉ လႅၼ်ႈယူႇတင်းဝၼ်းတင်းဝၼ်း။ တူဝ်ႁဝ်းၼင်ႈတုၵ်ႉသုၵ်းတႄႉ ပေႃးပိူၼ်ႈတူၺ်းတႄႉ ႁဝ်းဝႃႈၼင်ႈတုၵ်ႉသုၵ်း၊ ၶၼ်ႇထႃႇႁဝ်းၼႆႉ လႅၼ်ႈတင်းဝၼ်း။ ၶၼိၵမရၼဝႃႈ ဢမ်ႇပဵၼ်ၼၼ်ႁႃႉ၊ ဢမ်ႇလႅၼ်ႈဝႆႉတင်းဝၼ်းတင်းဝၼ်းႁႃႉ။ ႁဝ်းတႄႉ ႁဝ်းၼင်ႈယူႇ၊ ထၢတ်ႈႁဝ်းၼၼ်ႉ လႅၼ်ႈယူႇတင်းဝၼ်းၼႃႇ။ ၵမ်းၸႂ်ႁဝ်းလၢတ်ႈမဵဝ်းၼႆႉ လႅၼ်ႈၼႆ၊ ၵမ်းၸႂ်လၢတ်ႈၼႆႉ ၵမ်းၼႆႉလႅၼ်ႈၼႆ၊ လူႉပဵၼ်ပဵၼ်လူႉလူႉတင်းဝၼ်း ပဵၼ်ၼႃႇ။ ဢၼ်ၼၼ်ႉ မၼ်းပဵၼ်သင်၊ ၶၼ်ႇထႃႇၼၼ်ႉ။ ဢၼ်ယဝ်ႉၶၼ်ႇထႃႇဢၼ်ၼိုင်ႈ ယဝ်ႉဢၼ်ၼိုင်ႈ၊ ၶၼ်ႇထႃႇဢၼ်ၼိုင်ႈ ယဝ်ႉဢၼ်ၼိုင်ႈ၊ ၶၼ်ႇထႃႇဢၼ်ယဝ်ႉဢၼ်ၼိုင်ႈ၊ ၸွမ်းလူၺ်ႈဢႃႇယုင်ႇပေႃႇၸိူဝ်းၼၼ်ႉ ၶၼ်ႇထႃႇပေႃႇၸိူဝ်းၼၼ်ႉ ဢၼ်ၼိုင်ႈ ဢဝ်ႁဵတ်းၼႆ တင်းဝၼ်းတင်းဝၼ်းၼႃႇ။ မၼ်းမိူၼ်လဵၵ်းလိူဝ်ၼႆႉ လိူဝ်တူဝ်ႁဝ်းတူဝ်ၼႆႉ မိူၼ်တုမ်ၽိုၼ်းၼႃႇ၊ ၶၼ်ႇထႃႇၼႆႉ မိူၼ်လဵၵ်းလိူဝ်ဝႃႈ။ ႁဝ်းလဵင်ႉၽႂ်ဝႃႈၼၼ်၊ ႁဝ်းဢမ်ႇၸႂ်ႈလဵင်ႉၽီတၢႆဝႆႉႁႃႉ။ ၶၼ်ႇထႃႇႁႃႈပႃးၼႆႉၼႃႇ မၼ်းလဵင်ႉ ႁဝ်းလဵင်ႉၽီတၢႆဝႆႉၼႆႉ ႁဝ်းဢမ်ႇလူဝ်ႇၵႂႃႇႁႃၵႃႈလႂ် ၽီတၢႆၼၼ်ႉ ၶၼ်ႇထႃႇႁႃႈပႃးၼႆႉ။ တႄႇဝႃႈ ဝႃႈလႄႈ ရူႇပၶၼ်ႇထႃႇ ၽီတၢႆၵေႃႉၼိုင်ႈ၊ ဝေႇတၼႃႇၶၼ်ႇထႃႇ တႄႇၺၶၼ်ႇထႃႇ ၽီတၢႆၵေႃႉၼိုင်ႈ၊ သင်ႇၶႃႇရၶၼ်ႇထႃႇ ၽီတၢႆၵေႃႉၼိုင်ႈ၊ ဝိၺၢၼ်ႇၼၶၼ်ႇထႃႇ ၽီတၢႆၵေႃႉၼိုင်ႈ၊ ၶၼ်ႇထႃႇႁႃႈပႃး။ ႁဝ်းၵိၼ်ၶဝ်ႈၼႆႉ ႁဝ်းလဵင်ႉၽႂ်၊ လဵင်ႉၽီတၢႆၼႃႇ။ ၵမ်းၼႆႉ ၸင်ႇမႃး ထၢတ်ႈသီႇပႃး ပထဝီႇ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း သီႇပႃး။ ပေႃးမႃးႁူပ်ႉၸုမႃးလႄႈသင် ယုၵ်ႉၼၢမ်ႇသွင်ပႃး ပဵၼ်လူႉ ပဵၼ်လူႉၼႆ ၸဝ်ႈတေၶိုၼ်းၶႆႈပၼ်။ ဢၼိၵ်ႉၸ ႁဝ်းမႃးႁႃသင်၊ ဢၼိၵ်ႉၸ တုၵ်ႉၶ ဢၼတ်ႉတၼႆ ႁဝ်းမႃးႁႃၼႆ။ ဢၼိၵ်ႉၸၼႆႉ မၼ်းမီး 11၊ တုၵ်ႉၶၼႆႉ မီး 25၊ ဢၼတ်ႉတၼႆႉ မီးႁႃႈဢၼ်။ ၸဝ်ႈတေမႃးၶႆႈၼႄဢၼ်ၼႆႉ။ ဢၼိၵ်ႉၸတေႃး ဢတုဝတေႃး ဢသရၵတေႃး သႃရတေႃး ပရေႃးၵတေႃး ဝႃႇ ဝိပရိၼႃႇမတေႃး မရၼထမ်ႇမတေႃး ဝိပႃႇဝတေႃး သင်ႇၶတတေႃး ပပိင်ႇၵုတေႃး ဝႃႈ။ ၸဝ်ႈပိၼ်ႇဝႆႉၽၢႆႇတႆး ၵမ်းၼႆႉမၼ်းမူတ်းၵႂႃႇ ၼႆႉပဵၼ်မၢၼ်ႈ။ ဢၼိၵ်ႉၸတေႃး ဢမ်ႇမၼ်ႈဢမ်ႇၵိုမ်းဢႃႈ၊ တူဝ်ႁဝ်းၼႆႉ ဢမ်ႇမၼ်ႈဢမ်ႇၵိုမ်းဢႃႈ ၼႃႈ။ ဢတုဝတေႃးဝႃႈ ဢမ်ႇမီးလွင်ႈၶိုင်ၵိုမ်းသင်လႃးလႃးဝႃႈ တူဝ်ႁဝ်းၼႆႉ ထွမ်ႇတွင်းဝႆႉၼႃႇ ပဵၼ်တူဝ်ႁဝ်း ဝႃႈတူဝ်မူတ်းမူတ်းဢဝ်ၼႆႉ။ ဢၼိၸ်ႉၸတေႃး ဢမ်ႇမၼ်ႈဢမ်ႇၵိုမ်း၊ ဢတုဝတေႃး ဢမ်ႇမီးလွင်ႈၶိုင်ၵိုမ်းသင်ဝႃႈ။ ဢသႃႇရၵတေႃး ဢမ်ႇမီးဢရသႃႇသင်သေဢိတ်းဝႃႈ တူဝ်ၶၼ်ႇထႃႇႁဝ်းၼႆႉ ၸွင်ႇမီးဢရသႃႇ မီးဝေႇတၼႃႇၵူၺ်းၼႃႇ မၼ်းမီးဢရသႃႇ မၼ်းမီးလွင်ႈလူဝ်ႇၸူမ်းသိူဝ်းသင်သေဢိတ်း။ သလတေႃးဝႃႈ ၸၢင်ႈမေႃတူၵ်းၸႂ်တိုၼ်ႇၽၢၼ်ႇဝႃႈ မၼ်းပဵၼ်ၼႃႇ။ ပေႃးႁဝ်းၼင်ႈသမႃႇထိ ႁဝ်းၶႂ်ႈလႆႈမႃး ပေႃးပိူၼ်ႈမေႃးႁႅင်း တူၵ်းၸႂ်ဢႃႈ၊ ပေႃးမႃးႁဝ်းၵေႃႈ တူၵ်းၸႂ်ဢႃႈ။ ၼႆႉ သလတေႃး ပရေႃးၵတေႃးဝႃႈ ၶၼ်ႇထႃႇလူင်ၼႆႉ ပဵၼ်ဢၼ်လူႉ တႃႇတေလူႉၼၢတ်ႈၵူၺ်း တႃႇတေလူႉလႅဝ်ၵူၺ်းဝႃႈ။ ဢၼိၵ်ႉၸ ဢၼိၵ်ႉၸ ႁႃႈဢၼ် မႃးထႅင်ႈႁႃႈဢၼ်။ ဝိပရိၼႃႇမထမ်ႇမတေႃးဝႃႈ ၶၼ်ႇထႃႇလူင်ၼႆႉဝႃႈ ၽွၵ်ႈလႄးၽွၵ်ႈပႅၼ်ႇဝႆႉၵူႈယၢမ်းယၢမ်းဝႃႈ။ မရၼထမ်ႇမတေႃးဝႃႈ ၶၼ်ႇထႃႇၼႆႉ ယွၼ်ႉပိူဝ်ႈမၼ်းၽွၵ်ႈလႄးၽွၵ်ႈပႅၼ်ႇလႄႈ မၼ်းၸၢင်ႈတၢႆလူႉသုမ်းဝႃႈ။ ၼႆႉ ဝၢင်းၶၼ်ႇထႃႇၼႆႉ မိူဝ်ႈၵႆႈၶၼ်ႇထႃႇႁႄၼႃႇ။ ဝိပႃႇဝတေႃးဝႃႈ ပဵၼ်ယိုၵ်ႉတိုၵ်ႉ ယိုၵ်ႉတိုၵ်ႉ ယိုၵ်ႉတိုၵ်ႉ ၼိုင်ႈၵမ်းၶၢတ်ႇၵႂႃႇ ယိုၵ်ႉတိုၵ်ႉ ၼိုင်ႈၵမ်းၶၢတ်ႇၵႂႃႇ ယိုၵ်ႉတိုၵ်ႉ ၼိုင်ႈၵမ်းၶၢတ်ႇၵႂႃႇ ပဵၼ်ၼႃႇ။ ၼႆႉပဵၼ်ဢီႈသင် ဝိပႃႇဝတေႃး ၼႃႇ ဝိပႃႇဝတေႃး။ သင်ႇၶတတေႃးဝႃႈ ၵွပ်ႈပိူဝ်ႈသင်ႇၶႃႇရတြႃး မၼ်းၶိုင်ပွင်ပၼ်ၼႃႇ။ ပပိင်ႇၵုတေႃးဝႃႈ မေႃႁၵ်းၶၢတ်ႇလူႉလႅဝ်ဝႃႈ။ ဢၼိၵ်ႉၸသီႇ ဢၼိၵ်ႉၸ 10 တူၺ်းလူး။ ဢၼိၵ်ႉၸတေႃး ဢတုဝတေႃး ဢသႃႇရၵတေႃး သလတေႃး ပရေႃးၵတေႃး ဝိပရိၼႃႇမထမ်ႇမတေႃး မရၼထမ်ႇမတေႃး ဝိပႃႇဝတေႃး သင်ႇၶတတေႃး ပပိင်ႇၵုတေႃး ဢၼိၵ်ႉၸ 11 ဝႃႈ။ ႁဝ်းမႃးႁႃဢၼ်ၼႆႉ ၵူၺ်းၵႃႈ ၵိုင်ႉၵၢင်ႉၵၼ် မၼ်းဢမ်ႇပွင်ႇလႆႈၼႃႇ။ ၵမ်းၼႆႉ တုၵ်ႉၶၼႆႉ သမ်ႉမီး 25။ တူဝ်ႁဝ်း လွင်ႈတုၵ်ႉၶ ၸွင်ႇဝႃႈ ပေႃးၼင်ႈၼႆ မၼ်းၶၢၼ်ၸႂ်မၼ်းၼမ်ၼႃႇ။ တုၵ်ႉၶတေႃးဝႃႈ ၶၢၼ်ၸႂ်သၢင်းလႄး ဢမ်ႇမီးလွင်ႈၶႅမ်ႉသႃႇ တူဝ်ႁဝ်းၼႆႉ မၼ်းပဵၼ်ၼၼ်ၼႃႇ။ ပေႃးႁဝ်းဢမ်ႇပွင်ႇၸိူင်ႉၼႆ ႁဝ်းထၢင်ႇမၼ်းၵျႃႉၼၼ်ႉၼႃႇ။ ပယတေႃးဝႃႈ တူဝ်ၶၼ်ႇထႃႇလူင်ႁဝ်းၼႆႉ ပဵၼ်မဵဝ်းလီၵၢၵ်ႇလီၵူဝ် ပဵၼ်ဢၼ်ၽေးၶဵၼ်လီလၢႆလၢႆဝႃႈ တူဝ်ႁဝ်းၼႆႉ။ ဢိတိတေႃး ပယတေႃး ဢိတိတေႃး ပဵၼ်ၽေးၶဵၼ်လူင်လၢႆလၢႆဝႃႈ တူဝ်ႁဝ်း။ ၸႂ်ႈဢမ်ႇၸႂ်ႈ ဝူၼ်ႉတူၺ်း ၼႂ်းၽြႃးၸဝ်ႈႁေႃးၼႆႉ။ ဢုပသမတဝတေႃး ဢုပတဝတေႃးဝႃႈ ပဵၼ်တူဝ်ၸၢင်ႈႁူပ်ႉဢၼ်ႇတရႄႇၽေးၶဵၼ်လၢႆလၢႆဝႃႈ။ ဢုပသၵတေႃးဝႃႈ ၸၢင်ႈမေႃၸႂ်ႁွႆႈၸပ်းဝႆႉ ဢမ်ႇၽၢတ်ႇဢမ်ႇယၢၼ်ဝႃႈ။ ရေႃးၵတေႃး ၸၢင်ႈပဵၼ်ဢၼႃႇယေႃးၵႃႇ ၸၢင်ႈပဵၼ်တုမ်ယေႃးၵႃႇ လွင်ႈၸဵပ်း လွင်ႈၼၢဝ် လွင်ႈယေႃးၵႃႇ ၵူႈသမ်ႇၵူႈပိူင်ဝႃႈ တူဝ်ႁဝ်းၼႆႉ။ ဢပႃႇတတေႃးဝႃႈ ပေႃးပဵၼ်ယေႃးၵႃႇမႃးၼႆ သမ်ႉၼိၵ်ႈၸၢၵ်ႈႁဝ်းဝႃႈ။ ၸႂ်ႈဢမ်ႇၸႂ်ႈ ဢမ်ႇႁူႉ ဝူၼ်ႉတူၺ်းလူး။ ပေႃးပဵၼ်ယေႃးၵႃႇမႃး ဢမ်ႇၶၢၼ်ၸႂ်ဢႃႈ။ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉလီၼႃႇ တေႃး 40 ၼႆႉ။ ၵၼ်ႇတတေႃးဝႃႈ ၵၼ်ႇတတေႃး ၸၢင်ႈမေႃပဵၼ်တုမ်ႇႁုတ်း တုမ်ႇၸဵပ်း တုမ်ႇၽီဝႃႈ။ ၸွင်ႇယၢမ်ႈပဵၼ် ၸၢင်ႈမေႃပဵၼ်တုမ်ႇႁုတ်း တုမ်ႇၸဵပ်း တုမ်ႇၽီ တုမ်ႇယဵၼ်းပိုဝ်ႉ ၸိူဝ်းၼႆႉဝႃႈၼႆ။ တၼ်ႇလတေႃး ဢႃႇယုင်ႇႁဝ်းၼၼ်ႉဝႃႈ မိူၼ်သဵၼ်ႈမိူၼ်ၼၢမ်သဵပ်ႇဝႆႉ။ ပေႃးႁဝ်းၼင်ႈၵၢၼ်မႃး ဢႃႇယုင်ႇႁဝ်းၼႆႉ ၵႅၼ်ႇၸတ်းၸတ်းၸိတ်းၸိတ်း၊ ပေႃးတႃႁဝ်းႁၼ်ၵွၼ်ႇ ဢႃႇယုင်ႇႁဝ်းၼႆႉ ၵႅၼ်ႇၸတ်းၸတ်းၸိတ်းၸိတ်း ဢမ်ႇပဵၼ်ႁႃႉ။ ပေႃးမႃးသဵပ်ႇပၼ်တီႈဢႃႇယုင်ႇႁဝ်းၼႆႉၼႆ ဢလူဝ်ႇ မၼ်းၶၢၼ်ၸႂ်ၼႃႇ။ ၵွပ်ႈပိူဝ်ႈမၼ်းၶၢၼ်ၸႂ်ၼႆ မၼ်းၸင်ႇဢွၵ်ႇတေႃးသ ဢႃႇယုင်ႇႁဝ်းၼႆႉ။ ၼႆႉ ဢၼ်ၼႆႉ မၼ်းသၢင်ႈလၢင်းလီၵႅၼ်ႇၼႆႉ ၵူၺ်းၵႃႈ မၼ်းလိုၵ်ႉႁႂ်ႈပေႃးႁူႉ မၼ်းယၢပ်ႇ။ ဢယတေႃး ဢၵတေႃးဝႃႈ ဢၵတေႃးဝႃႈ ၶၼ်ႇထႃႇလူင်ႁဝ်းၼႆႉ ၼိၵ်ႈၸၢၵ်ႈႁဝ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇဝႃႈ။ ဢတႃႇၼတေႃးဝႃႈ ဢမ်ႇၸႂ်ႈတီႈႁဝ်းလႆႈဢိင်ပိုင်ႈဝႃႈ။ ၶၼ်ႇထႃႇလူင်ၼႆႉ ၸွင်ႇပဵၼ်တီႈႁဝ်းဢိင်ပိုင်ႈ၊ ႁဝ်းဢိင်ပိုင်ႈမၼ်းဢမ်ႇလႆႈလႄႈ မၼ်းလူဝ်ႇလူႉလူဝ်ႇၼၢတ်ႈဝႆႉၼႃႇ။ မၼ်းလူႉၵူႈဝၼ်းၼႃႇ။ ဢလေႇၼတေႃးဝႃႈ ဢမ်ႇၸႂ်ႈတီႈႁဝ်းလႆႈဢႃးၵူဝ်းဝႃႈ ၶၼ်ႇထႃႇႁဝ်းၼႆႉၼႆႉ ႁဝ်းၵႂႃႇႁၵ်ႉမၼ်းတႄႉ မၼ်းသင်ႇတေႃႇဢိတ်းဢဝ်ၼႆႉၼႃႇ။ ဢမ်ႇၸႂ်ႈတီႈႁဝ်းဢိင်ပိုင်ႈလႆႈ ဢမ်ႇၸႂ်ႈတီႈႁဝ်းဢႃးၵူဝ်းလႆႈဢိတ်းဝႃႈ ၶၼ်ႇထႃႇလူင်ၼႆႉ ၵူၺ်းၵႃႈႁဝ်းလူဝ်ႇမေႃၸႂ်ႉမၼ်းဝႃႈ။ ဢသရၵတေႃးဝႃႈ ဢမ်ႇၸႂ်ႈတီႈႁဝ်းလႆႈၼပ်ႉယမ်ဝႃႈ။ ဢတီႇၼဝတေႃး ၶၼ်ႇထႃႇလူင်ၼႆႉ ပဵၼ်ၽေးၶဵၼ်လၢႆလၢႆဝႃႈ။ ဢတီႇၼဝတေႃး တွင်းၵၼ်ၼႆၵေႃႈတူင်ႉလႄႈ ဢတီႇၼဝတေႃး ၶၼ်ႇထႃႇလူင်ၼႆႉ ပဵၼ်ၽေးၶဵၼ်လၢႆလၢႆဝႃႈ။ ဝူၼ်ႉဢဝ်ႁင်းၽႂ်မၼ်း ၸႂ်ႈဢမ်ႇၸႂ်ႈ ဢမ်ႇႁူႉၼႃႇ။ ဢၵမူႇလတေႃး ပဵၼ်ငဝ်ႈႁၢၵ်ႈ တုၵ်ႉၶလၢႆလၢႆဝႃႈ။ ဢၵမူႇလတေႃးဝႃႈ။ ဝႃႇတၵတေႃး ပဵၼ်လၵ်းမႃးလွမ်လၢႆလၢႆဝႃႈ။ ၶၼ်ႇထႃႇလူင်ၼႆႉ ပဵၼ်လၵ်းမႃးလွမ်ႁႃႈၵေႃႉ။ လၵ်းမႃးလွမ်ဝႃႈၼႆ မဵဝ်းဢဝ်ၵူၼ်းတၢႆမၼ်းၸႃႉ။ ဢၼ်ၼႆႉၼႆႉ ၶၼ်ႇထႃႇလူင်ၼႆႉ ပဵၼ်လၵ်းမႃးလွမ်ဢၼ်ၼႆႉ။ သႃႇသဝတေႃးဝႃႈ ၶၼ်ႇထႃႇလူင်ၼႆႉ တင်းဢသဝေႃးသီႇပႃးၼၼ်ႉ ႁဵတ်းပဵၼ်မႃးဝႃႈ ၼေႃႈ။ ၵႃႇမႃႇသဝ ၽဝႃႇသဝ တိတ်ႉထႃႇ ဢဝိၸ်ႉသဝဝႃႈ။ ငဝ်ႈႁၢၵ်ႈမၼ်းၼႆႉ ပဵၼ်ဢၼ်ၼႆႉဝႃႈ။ ၽြႃးပဵၼ်ၸဝ်ႈႁေႃးဝႆႉ။ မႃႇလမိသတေႃး သတ်ႉတဝႃႇတင်းသဵင်ႈၼႆႉ ယူႇဝႆႉၼႂ်းၶွၵ်ႈၶုၼ်တၢႆဝႃႈ။ ပေႃးထိုင်ၶိင်ႇမၼ်းၼႆ ဝႃႇတၵတေႃး ဢဝ်တၢႆဝႃႈ။ သတ်ႉတဝႃႇတင်းသဵင်ႈ မႃႇလမိသတေႃး သတ်ႉတဝႃႇတင်းသဵင်ႈ ယူႇၼႂ်းၶွၵ်ႈၶုၼ်တၢႆဝႃႈ။ တူၺ်းလူး ႁဝ်းၸိူဝ်းၼႆႉ ယူႇဝႆႉၼႂ်းလႂ်။ မႃႇလမိသတေႃး ယူႇၼႂ်းၶွၵ်ႈၶုၼ်တၢႆ။ ဝႃႇတၵတေႃး ပေႃးထိုင်ၶိင်ႇမၼ်း လၵ်ႉဢွၵ်ႇဝႃႈ ၽၼ်းတၢႆတိၵ်းတိၵ်းယဝ်ႉဝႃႈ။ မၼ်းလီမိူဝ်ႈလီဢီႈတဝ်ႈ ၶၼ်ႇထႃႇၼႆႉ ၸွင်ႇၸႃႉ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉၼႆႉ ႁဝ်းပေႃးႁူႉႁၼ်ၸိူင်ႉၼႆ မၼ်းငၢႆႈငၢႆႈဢႃႈ။ မႃႇလမိသတေႃး ၸႃႇတိထမ်ႇမတေႃး လႆႈတေႇသၼ်ႇထေႇမႃးၵေႃႈ ၶၢၼ်ၸႂ်၊ ၸႃႇရထမ်ႇမတေႃး ထဝ်ႈၵေႃႈ ၶၢၼ်ၸႂ်၊ ပျႃႇထိထမ်ႇမတေႃး ၸဵပ်းၵေႃႈ ၶၢၼ်ၸႂ်၊ သေႃးၵထမ်ႇမတေႃး လႆႈလိူတ်ႇၸႂ်မႆႈၸႂ်၊ ပရိတေႇဝတေႃး လႆႈႁွင်ႉႁႆႈၶၢၼ်ၸႂ်၊ ဢုပသမတေႃး လႆႈႁိူဝ်ႉ ႁွင်ႉႁႆႈႁိူဝ်ႉဢူၼ်ႈၶၢၼ်ၸႂ်၊ သင်ႇၵိလေႇသိၵထမ်ႇမတေႃး ႁွင်ႉႁႆႈႁိူဝ်ႉၸႂ် ပေႃးဢမ်ႇငွၵ်ႈႁူဝ်လႆႈဝႃႈ။ ၼႆႉပဵၼ်ၽႆး 11 မုၵ်ႉဢႃႈ။ ၽႆး 11 မုၵ်ႉ ပႃးၼႂ်းတုၵ်ႉၶသဵတ်ႈၸႃႇ 25။ မႃးပဵၼ်ၼၼ်ၼႃႇ ဝူၼ်ႉတူၺ်းလူး။ ပေႃးဝႃႈ ၶူဝ်းၶွင်ႁဝ်းလူႉလႄႈသင်၊ ပေႃးဝႃႈ ပီႈႁဝ်းၼွင်ႉႁဝ်းတၢႆလႄႈသင် ႁႆႈ ပေႃးဢမ်ႇငွၵ်ႈႁူဝ်လႆႈ။ ၼႆႉ တုၵ်ႉၶ ဢၼိၵ်ႉၸႁႃႈ ဢၼိၵ်ႉၸ 11 တုၵ်ႉၶ 25။ ၵမ်းလိုၼ်းသုတ်းမႃး ဢၼတ်ႉတႁႃႈဢၼ်။ ဢၼတ်ႉတတေႃးဝႃႈ ဢၼတ်ႉတၼႆႉ ဝႃႈပွင်ႇသင်၊ ႁဝ်းဢမ်ႇၽွင်းငမ်းမၼ်းလႆႈ၊ ၵၢင်ၸႂ်ႁဝ်းဢမ်ႇပဵၼ်ႁေမဵဝ်းဝႃႈ။ ၸွင်ႇႁဝ်းၽွင်းငမ်းမၼ်းလႆႈတူဝ်ၼႆႉ၊ ယႃႇပေၶိုၼ်ႈပေၸဵပ်းၼႆ ၸွင်ႇႁဝ်းဝႃႈလႆႈ။ ၼႆႉပဵၼ်ဢၼတ်ႉတ။ ယႃႇပေထဝ်ႈၼႆ ၸွင်ႇႁဝ်းဝႃႈလႆႈ။ ၼႆႉပဵၼ်ဢၼတ်ႉတဢႃႈ ၼႃႈ။ ယႃႇပေတၢႆၼႆ ၸွင်ႇႁဝ်းဝႃႈလႆႈ။ ဢမ်ႇဝႃႈလႆႈ။ ၼႆႉပဵၼ်ဢၼတ်ႉတ ဢၼတ်ႉတလၵ်ႉၶၼႃႇ။ ပရတေႃး ၶၼ်ႇထႃႇႁႃႈပႃးၼႆႉ ပဵၼ်ပိူၼ်ႈလုမ်းလုမ်းယဝ်ႉ ၵဝ်ဢမ်ႇမီးဝႃႈ။ ရိတ်ႉတတေႃး ၶၼ်ႇထႃႇႁႃႈပႃးၼႆႉ ဢမ်ႇမီးလွၼ်ႉမီးၵႅၼ်ႇဝႃႈ။ တုၵ်ႉသတေႃး ၶၼ်ႇထႃႇႁႃႈပႃးၼႆႉ ပဵၼ်ဢၼ်ပႅတ်ႈလၢႆပႅတ်ႈလွၵ်ႇဝႆႉၵူၺ်းဝႃႈ။ တုင်ႇၺတေႃး ဢမ်ႇမီးသင်လႃးလႃးဝႃႈ။ ပေႃးတေႁႃတြႃးၼႆၼႆႉ ႁဝ်းတေလႆႈတူၺ်းဢၼ်ဢမ်ႇမီးသင်ၼၼ်ႉၼႃႇ။ မၼ်းမီးသင်ၼၼ်ႉၼႃႇ တုင်ႇၺတေႃး။ ၵမ်းလိုၼ်းသုတ်း မၼ်းမီးသင်ဢႃႈ။ ႁဝ်းထၢင်ႇဝႃႈ ႁဝ်းပဵၼ်ၽီပဵၼ်ၵူၼ်းၼႃႇ ၵမ်းလိုၼ်းသုတ်း ပေႃးတၢႆၵႂႃႇ မီးၵႃႈလႂ်။ ဢမ်ႇမီး။ တေလႆႈႁႃၼၼ်ႉၼႃႇ တြႃးၼႆႉ မၼ်းႁူႉယၢပ်ႇၸိူင်ႉၼႆဢႃႈ။ ဢၼိၵ်ႉၸၼႆႉ 11၊ တုၵ်ႉၶၼႆႉ 25၊ ဢၼတ်ႉတၼႆႉ ႁႃႈၼႆႉ ၸွင်ႇဝႃႈ တေႃး 40 ၼႆႉ။ မိူဝ်ႈၼႆႉ မႃးသၢင်ႈလၢင်းပၼ် လွင်ႈၵၢၼ်လၢႆလၢႆဢႃႈ။ ၸွင်ႇတေဢၢပ်ႈပွင်ႇၼႆ။ ႁႃႉ မၼ်းၵိုင်ႉၵၢင်ႉၼႆႉ မၼ်းပွင်ႇလႆႈ ႁႃႉ ႁဝ်းလူဝ်ႇပွင်ႇဢႃႉ ဢၼိၵ်ႉသၼႆႉ 11၊ တုၵ်ႉၶၼႆႉ 25။ ဝႃႈလူး ဝႃႈလူး။ ဢၼိၵ်ႉၸ 11၊ တုၵ်ႉၶ 25၊ ဢၼတ်ႉတ ႁႃႈဢၼ်၊ 11၊ 25၊ ႁႃႈဢၼ် ပွင်ၵၼ်မီးၵႃႈဢိူဝ်ႈ။ ၼႆႉႁွင်ႉဝႃႈ တေႃး 40။ ဢၼိၵ်ႉၸတေႃး 11၊ တုၵ်ႉၶတေႃး 25၊ ဢၼတ်ႉတတေႃး ႁႃႈဢၼ်။ ႁဝ်းၼင်ႈၵၢၼ်ၼႆႉ ပဵၼ်ၶဝ်ၼႆႉ တင်းဝၼ်းတင်းဝၼ်းဢႃႉ။ ပဵၼ်ၶဝ်ႁဵတ်းၵၢၼ်ဝႆႉ တင်းဝၼ်းတင်းဝၼ်း။ ဢၼိၵ်ႉၸႁဵတ်းၵၢၼ်၊ တုၵ်ႉၶႁဵတ်းၵၢၼ်၊ ဢၼတ်ႉတႁဵတ်းၵၢၼ်။ ႁဝ်းလူဝ်ႇႁၼ်ထိုင် ဢၼတ်ႉတၵႂႃႇ၊ တူၺ်းဢမ်ႇမီးသင်ၵႂႃႇ။ ၽၢႆႇလင်ၶၼ်ႇထႃႇ ဢၼ်တုၵ်ႉၶတင်းသဵင်ႈၼႆႉ ပဵၼ်ၶၼ်ႇထႃႇႁၢပ်ႇဝႆႉ၊ ဢၼ်ၶၢၼ်ၸႂ်တင်းသဵင်ႈ ပဵၼ်ၶၼ်ႇထႃႇႁၢပ်ႇဝႆႉ၊ ဢၼ်ပဵၼ်လူႉတင်းသဵင်ႈ ပဵၼ်ၶၼ်ႇထႃႇႁဵတ်းပဵၼ်။ ႁဝ်းလူဝ်ႇတူၺ်းပဵၼ်လူႉႁႂ်ႈႁၼ်၊ လူဝ်ႇတူၺ်းၽၢႆႇလင်ၶၼ်ႇထႃႇၼၼ်ႉ ဢမ်ႇမီးသင်ယဝ်ႉ။ ပေႃးဢမ်ႇမီးၶၼ်ႇထႃႇၵေႃႈ ဢမ်ႇမီးလွင်ႈပဵၼ်လူႉ၊ ဢမ်ႇမီးလွင်ႈတုၵ်ႉၶ။ ဢၼ်ပဵၼ်လူႉၼၼ်ႉ ပဵၼ်တုၵ်ႉၶ၊ ၶၼ်ႇထႃႇၼၼ်ႉ တိုၼ်းပဵၼ်တုၵ်ႉၶ၊ ဝၢႆးလင်ၶၼ်ႇထႃႇၼၼ်ႉ ပဵၼ်ၶျၢမ်းသႃႇ၊ ဢမ်ႇပဵၼ်ဢမ်ႇလူႉယဝ်ႉဢႃႉ။ တီႈၼိပ်ႉပၢၼ်ႇၼႆႉ ဢမ်ႇမီးၶၼ်ႇထႃႇၼႆႉ ႁႂ်ႈႁဝ်းႁၼ်ထိုင်ၵၼ်ၼၼ်ႉ ၸွင်ႇၶႅမ်ႉ။ ဢၼ်ၼႆႉ ၸွင်ႇႁဝ်းမႃးႁႃၼႆႉ မႃးႁႃၶၼ်ႇထႃႇႁဝ်း ၽီတၢႆၼၼ်ႉၼႆႉ ၸွင်ႇဝႃႈ ၶၢဝ်းယၢမ်းမၼ်းၵေႃႈ တေႁေႃးထႅင်ႈၵေႃႈ မၼ်းပူၼ်ႉဝႃႈ ၶႂ်ႈႁေႃးထႅင်ႈၼမ်တႄႉတႄႉ လိၵ်ႈတမ်းပဵၼ်မူတ်းလႆႈလူး။ ၵေႃႈမၼ်းပူၼ်ႉၵႂႃႇၼႃႇ။ လဵဝ်ၼႆႉ ၸဝ်ႈမႃးမဵတ်ႉတႃႇတြႃးပၼ်မိူဝ်ႈၼႆႉ ႁူဝ်ၶေႃႈတြႃးဝႃႈ သမထလႄႈ ဝိပသ်သၼႃႇၼႆႉ ၶၢဝ်းယၢမ်းမၼ်းတူၺ်းလူး ပေႃးၸေႈၵႂႃႇယဝ်ႉ ပေႃးလူၼ်ႉပေႃးလိူဝ် လဵဝ်ၼႆႉ ႁႂ်ႈဢၼ်ယေႃးၵီႇႁဝ်းၶဝ်ၼႆႉ ႁဵတ်းၵၢၼ်ဝိပသ်သၼႃႇၵႂႃႇ ၸဵဝ်းႁူပ်ႉႁၼ်တြႃး တူၺ်းတြႃးမျၢတ်ႈ ႁင်းၽၢင်မၼ်းသေၵမ်းၼႆတႃႉ။